သဵင်ႈ ၵူဝ်ယမ် ၶုပ်းဝႆႈသေလႄႈ ပၢင်းတၢင်ႇၼိူဝ်ႁူဝ် လီၶႃႈယဝ်ႉဢေႃႈ။ သႃႇထု သႃႇထု သႃႇထု။ ၵဝ်ၶႃႈၼႆႉလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပေႃႈမႄႈႁဝ်းလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ သႃႇသၼႃႇႁဝ်းၶႃႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပီႈၼွင်ႉႁဝ်းၶႃႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽီပႂ်ႉႁိူၼ်းႁဝ်းလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽီပႂ်ႉဝၢၼ်ႈမိူင်းႁဝ်းလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ သတ်ႉတဝႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ တူဝ်မီးၸႂ်တင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ တူဝ်ထၢင်ႇၸႅင်ႈတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပုၵ်ႉၵူဝ်ႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ တူဝ်မီးၶၼ်ႇထႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽူႈယိင်းတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽူႈၸၢႆးတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ဢရိယႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပုထုၸိၼ်ႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽီ ၽီတင်းသဵင်ႈလႄႈ ၶမ်ႈဝၼ်းလႂ် တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွတ်ႈတင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ၵူၼ်းတင်းသဵင်ႈလႄႈ ၶမ်ႈဝၼ်းလႂ် တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွတ်ႈတင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ဝိၼိပႃႇတိၵႃႇ ဢသူႇရႃႇ တင်းသဵင်ႈလႄႈ ၶမ်ႈဝၼ်းလႂ် တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွတ်ႈတင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ၼင်ႇၵႃႈဝႃႈမႃး 12 ပႃး ထူပ်းၺႃးၶေႃႈမႅတ်ႉတႃႇ သၢၵ်ႈယၢဝ်းၽေးၵၢင်ႉ ႁႂ်ႈသၢင်းလၢင်း ႁွတ်ႈတၢင်းၼိပ်ႉပုတႃႇ လႆႈမိူဝ်းသိူဝ်းယဝ်ႉ သၢင်ႈၼိမ်သဝ်း ၸိုင်ႈၶဝ်ႈၼိပ်ႉပႃႇၼႃႇ။ သႃႇထု သႃႇထု သႃႇထု။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၵေႃႈႁၵ်ႉယေႇၽိုၼ်ၼင် ၵေႃႈၸၢင်ႈယေႇၽိုၼ်သၢတ်ႇ ၵေႃႈပႂ်ႉၵိၼ်မီးၵၢမ်ႇ ၵေႃႈၵျၢမ်ႇႁႃလႆႈငၢႆႈ ၵေႃႈပႂ်ႉၵိၼ်ဢမ်ႇသိုဝ်ႈ ၵေႃႈႁႃၵေႃႈဢမ်ႇလႆႈလိုဝ်ႈ ၵေႃႈလဵဝ်ယႃႇလၢမ်းပႆ ၶၢဝ်ႇမိူင်းၵႆၼၢၼ်းပွင်ႇ ၵေႃႈလဵဝ်လၢမ်းလိမ်ႇၵႂႃႇ ၽႃႇပူပ်ႉၸႃႇတၢႆလၢႆ ၵေႃႈလဵဝ်ယႃႇပေၵႂႃႇ ၼၢမ်ၸုၵ်းၽႃႇ ၽႂ်ဢမ်ႇၸွမ်းႁၼ် ၵေႃႉၵူဝ်ပေႃႈၽၢၼ် ၵေႃႉႁၢၼ်ပေႃႈမီး ၵေႃႉယွင်ႈၼၼ်ႉပဵၼ်တပႄး ၵေႃႉၼႄၼၼ်ႉပဵၼ်သြႃႇ ၵေႃႉႁဝ်းႁၵ်ႉၼႃႇၼႃႇ ၸၢင်ႈႁတ်းလႃႈႁဝ်းၶိုၼ်းၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇ ၽူႈလူင်ႉလႅၼ်ႇ ၽူႈယႂ်ႇၵူၼ်းလူင် သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ဢမ်ႇဝႃႈၸဝ်ႈႁဝ်းယူႇၼႂ်း ပရိယတ်ႉတိသႃႇသၼႃႇ ပတိပတ်ႉတိသႃႇသၼႃႇ ပတိဝေႇတသႃႇသၼႃႇ ၵၢၼ်ၵျွင်းႁွင်ႇဝတ်ႉလႂ်ၵေႃႈယဝ်ႉ ႁူမ်ၸူမ်းႁပ်ႉတွၼ်ႈ ၵူမ်ႈၵွမ်ႈၼွမ်းဝႆႈ တေႃႇပီႈၼွင်ႉဢမျႃး ၽူႈထွမ်ႇယိၼ်း တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇယူဝ်ႇ တၢင်းၼႃႈဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်း ၼႃႈၽဵတ်ႉ ၵူႈတီႈၵူႈတၢင်း ဝႅပ်ႉသၢႆႉ ႁူင်းပွႆႇသဵင် ဝႅပ်ႉသၢႆႉ ၸေးလေးပၢၼ်ၵဝ်ႇ ႁူမ်ၸူမ်းႁပ်ႉတွၼ်ႈ တၢင်းလႅင်းမႂ်ႇ ၼႃႈယူႇထုပ်ႉ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉ PANKAO ၶႃႈ တေလႆႈထွမ်ႇယိၼ်းလႄႈ သျႄးပၼ် ၸႃႇၵႃႇ ၸႅၵ်ႇမႅင်ႇၽႄ ၵူႈမိူဝ်ႈၵူႈဝၼ်း ၸိူဝ်းၸႃႉဢမ်ႇမေႃထွမ်ႇယိၼ်း တၢင်းၾဵတ်ႉပုၵ်ႉၼႄႇ ၸႃႉၸိူဝ်းၼႆႉ ၵႂႃႇထွမ်ႇယိၼ်း ၸွမ်းပၼ်ဢဵၼ်ပၼ်ႁႅင်း လူတူၺ်း ၼဵၵ်းၸွမ်း တိတ်းတၢမ်းပၼ်ၵၼ်လႆႈ တီႈယူႇထုပ်ႉ ပၢၼ်ၵဝ်ႇ PANKAO တေမီးမၢႆၽူင်း ၶႃႈႁဝ်းပေႃႈၸေးလေး ပေႃႇၶိုၼ်ႈမႃးတီႈၼၼ်ႈ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်ၶႃႈ။ မိူဝ်ႈၼႆႉၵေႃႈ ပိူဝ်ႈဝႃႈ ပဵၼ်ဝၼ်းသိၼ်ဝၼ်းၽြႃးၼႆလႄႈ တေငဝ်ႈၶိုၼ်ႈမႃး ႁဝ်းၶႃႈၵေႃႈလႆႈထွမ်ႇယိၼ်း ၼမ်ႉၵႂၢမ်းမဵတ်ႉတႃႇမင်ႇၵလႃႇ ဝေႇမဵတ်ႉတႃႇပၼ် ဝေႇၼေႇယသတ်ႉတဝႃႇ ၽီသၢင်သတ်းၵူၼ်းသေလႄႈ ႁဝ်းၶႃႈ ႁၢင်ႈႁႅၼ်းၵႃႇယ ႁႂ်ႈမူတ်းသႂ် ၸႂ်ႁႂ်ႈၸႅတ်ႈၸၢင်ႇ တၢင်းလႅင်းပၢင်ႇ လွင်ႈသဵတ်ႈၸႃႇတြႃး ၽိတ်ႈပၢင်းထွင်ႇ ပိူင်ပၼ် ၼၢမ်ႇၵၢမ်ႇ ၵျူဝ်ႇၸတႃႇ ဝႃႇသၼႃႇ ၵႃႇယၵၢမ်ႇ ဝၸီႇၵၢမ်ႇ မၼေႃးၵၢမ်ႇ လုၵ်ႈလၢၼ်ပီႈၼွင်ႉတႆး ႁႂ်ႈမၼ်းႁုင်ႈႁိူင်းပိူင်းသႂ်ၵႂႃႇၼႃႈ ၸွႆႈၵၼ်ဝႆႈၽြႃး ၽွမ်ႉၽဵင်ႇၽွမ်ႉႁူမ်ၸွမ်းၵၼ်သေလႄႈ ႁပ်ႉၶၢမ်ႇတုင်း ထၢပ်ႇထႅင်ႈဢဝ် ပိၼ်ႇၸသီႇလႁႃႈပႃး ၸွမ်းၵၼ်ၶႃႈ။ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ဢေႃးၵႃႇသ။ ဢေႃးၵႃႇသ ဢေႃးၵႃႇသ ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ၼင်ႇၵႃႈတူဝ် ႁဵတ်းသုၵ်ႈဝႃႈ ယႂ်ႇၵႅၼ်ႇ ပဵၼ်ၵၢမ်ႇ တူဝ်ၸႂ်လိူၵ်ႈ ၶိုၼ်ႈမိူၵ်ႈလၢမ်းလၢင်ႉ မဝ်ၸၢင်ႇမဝ်ၸႅတ်ႈ ဢပျတ်ႈလၢႆမဵဝ်း ၸိူဝ်းၼၼ်ႉ ဢၵျူဝ်းပုၼ်ႈတွၵ်ႇ ပေႇပၢၵ်ႇဢဝ်ႁၼ် ယၢမ်းၼႆႉ ၸမ်တီႈ ၽလယတၼႃႇ တယတၼႃႇ သင်ႇၶႃႇယတၼႃႇ ၸတိယတ ၸိူဝ်းၼၼ်ႉ ၶႃႈမႃးယၢမ်းၵူဝ်ဝၢင်းႁူဝ်ၵူမ်ႈတေႃႇပူႇၸေႃႇ ၽုၵ်ႇၵၢင်ဝၼ်းဝႆႈ ႁႂ်ႈလႆႈထူၼ်ႈထိုင် ပထမ တုတိယ တတိယ ပွၵ်ႈၼိုင်ႈ သွင် ပွၵ်ႈသၢမ် ၶဝ်ႈၶုပ်ႉၶဝ်ႈ ယုၵ်ႉမိုဝ်းၶိုၼ်ႈ တၢင်ႇတၢင်းၶႂၢင်ႇသီႇသဵင်ႈ ပုၼ်ႇတေႇ ၼမေႃး ယၼ်ႇတၼ်ႇတေႃး ဝေႇတိၵႃႇ ၼင်ႇဢၼ်ဢၵျူဝ်းႁဝ်းၶႃႈ လႆႈမႃးၵူမ်ႈၼႃႈ ယုၵ်ႉမိုဝ်းၶိုၼ်ႈ တၢင်ႇတၢင်းၶႂၢင်ႇသီႇသဵင်ႈ ပုၼ်ႇတေႇ ၼမေႃး ယၼ်ႇတၼ်ႇတေႃး ဝႆႉၼႂ်းၸၢတ်ႈလႂ်ပၢၼ်လႂ်သေၵေႃႈ ႁႂ်ႈလႆႈလွတ်ႈသၢင်းၵၢင်းသေ ဢပႄႇသီႇပိူင် ၵပ်းသၢမ်ပိူင် ဢလၢပ်ႈဢပျၢတ်ႈပႅတ်ႇပိူင် ယၢၼ်ႇသူႇႁႃႈပိူင် ဝိပတိတြႃးသီႇပိူင် ပျႃႇသၼတြႃးႁႃႈပိူင် ၸိူဝ်းၼၼ်ႉသေလႄႈ တၢၼ်ႇလႆႈၸၢတ်ႈသုတ်းၸၢတ်ႈသဵင်ႈ ဝၼ်းၼိုင်ႈမိူဝ်းၼႃႈၼၼ်ႉ ႁႂ်ႈလႆႈသၼ်ႇတြႃး မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃး မျၢတ်ႈၼၼ်ႉသေၵမ်း လူးၶႃႈၼေႃႈ။ သႃႇထု သႃႇထု သႃႇထု။ ဢႁံ ၽၼ်ႇတေႇ တိသရၼေႇၼ သႁ ပၺ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတ်ႉဝႃႇ သီႇလံ တေႇထ မေႇ ၽၼ်ႇတေႇ။ တုတိယမ်ႇပိ ဢႁံ ၽၼ်ႇတေႇ တိသရၼေႇၼ သႁ ပၺ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတ်ႉဝႃႇ သီႇလံ တေႇထ မေႇ ၽၼ်ႇတေႇ။ တတိယမ်ႇပိ ဢႁံ ၽၼ်ႇတေႇ တိသရၼေႇၼ သႁ ပၺ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတ်ႉဝႃႇ သီႇလံ တေႇထ မေႇ ၽၼ်ႇတေႇ။ ဢႃႇမ ၽၼ်ႇတေႇ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ပုတ်ႉထံ သရၼံ ၵၸ်ႉသႃႇမိ။ ထမ်ႇမံ သရၼံ ၵၸ်ႉသႃႇမိ။ သင်ႇၶံ သရၼံ ၵၸ်ႉသႃႇမိ။ တုတိယမ်ႇပိ ပုတ်ႉထံ သရၼံ ၵၸ်ႉသႃႇမိ။ တုတိယမ်ႇပိ ထမ်ႇမံ သရၼံ ၵၸ်ႉသႃႇမိ။ တုတိယမ်ႇပိ သင်ႇၶံ သရၼံ ၵၸ်ႉသႃႇမိ။ တတိယမ်ႇပိ ပုတ်ႉထံ သရၼံ ၵၸ်ႉသႃႇမိ။ တတိယမ်ႇပိ ထမ်ႇမံ သရၼံ ၵၸ်ႉသႃႇမိ။ တတိယမ်ႇပိ သင်ႇၶံ သရၼံ ၵၸ်ႉသႃႇမိ။ ဢႃႇမ ၽၼ်ႇတေႇ။ ပႃႇၼႃႇတိပႃႇတႃႇ ဝေႇရမၼီႇ သိၵ်ႉၶႃႇပတံ သမႃႇတိယႃႇမိ။ ဢတိၼ်ႇၼတႃႇၼႃႇ ဝေႇရမၼီႇ သိၵ်ႉၶႃႇပတံ သမႃႇတိယႃႇမိ။ ၵႃႇမေႇသု မိတ်ႉသႃႇၸႃႇရႃႇ ဝေႇရမၼီႇ သိၵ်ႉၶႃႇပတံ သမႃႇတိယႃႇမိ။ မုသႃႇဝႃႇတႃႇ ဝေႇရမၼီႇ သိၵ်ႉၶႃႇပတံ သမႃႇတိယႃႇမိ။ သုရႃႇမေႇရယ မၸ်ႉၸပမႃႇတထႃႇၼႃႇ ဝေႇရမၼီႇ သိၵ်ႉၶႃႇပတံ သမႃႇတိယႃႇမိ။ ဢႃႇမ ၽၼ်ႇတေႇ။ သႃႇထု သႃႇထု သႃႇထုၶႃႈ။ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ၵူမ်ႈၶွမ်ႈၼွမ်းဝႆႈသေလႄႈ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၸွမ်း ၼုမ်ႇႁၢႆးၸၢႆးယိင်းႁဝ်းၶႃႈ တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇၶႃႈ ဝၼ်းသိၼ်ဝၼ်းၽြႃး ၸိူင်ႉၼင်ႇၼႆ ၵျူဝ်းၸႃး ႁၢင်ႈႁႅၼ်း ၵႃႇယ ဝၸီႇ မၼေႃးၵၢမ်ႇ ႁႂ်ႈမူတ်းသႂ် ၸႂ်ႁႂ်ႈၸႅတ်ႈၸႅင်ႈ တၢင်ႇလႅင်ႇပၢင်ႇ ပႃးၵၼ်ၵျူဝ်းၸႃး ဝႆႈၽြႃး ႁပ်ႉၶၢမ်ႇ တုင်းသုင်သွင် ထၢပ်ႇထႅင်ႈ ပိၼ်ႇၸသီႇလ ႁႃႈပႃး ၸွမ်းၵၼ် ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၸွမ်း ၸဵမ်ဝၼ်းတႃႇၼလီ သီႇလမျၢတ်ႈ ၽႃႇဝၼႃႇမျၢတ်ႈ ဢိတင်ႇ တႃႇၼၵမ်ႇမင်ႇ ၼိပ်ႉပႃႇၼပိတ်ႉၸယေႃး ႁေႃးတု ၼေႃး ၼိၸ်ႉၸင်ႇ ဢိတင်ႇ သီႇလၵမ်ႇမင်ႇ နိပ်ႉပႃႇၼ ပိတ်ႉၸယေႃး ႁေႃးတု ၼေႃး ၼိၸ်ႉၸင်ႇ။ ဢိတင်ႇ ၽႃႇဝၼႃႇၵမ်ႇမင်ႇ ၼိပ်ႉပႃႇၼ ပိတ်ႉၸယေႃး ႁေႃးတု ၼေႃး ၼိၸ်ႉၸင်ႇ။ ပၢၼ်ပဵၼ်ၵူၼ်း ဢမ်ႇလႆႈၵိူတ်ႇပဵၼ်ၵူၼ်းပႅတ်ႉလၢႆၶႃႈၼေႃႈ။ မေႃႁဵတ်းဢၢင်ႈသၢင်ႈ ပွင်ၵျၢင်ႉၵမ်ၼပ်ႉယမ် တႃႇဝုၼ်ႇပုၼ်ႈၽွၼ်းႁဝ်းၶႃႈ တေလီသေဢွၼ်တွၼ်းသေၵဝ်ႇ။ ဢၼုမေႃးတၼႃႇ သႃႇထု ၸွမ်းၸိူဝ်းၸႃႉ လႆႈယိူၼ်ႉၼိူဝ်ႉယိူၼ်ႉပႃ လႆႈၵိၼ်မၢၵ်ႇမႆႉၽၵ်းယိူဝ်ႈၼၢင်းၶဵဝ်ႈဝေႇ တၢင်းမိူၵ်ႈတၢင်းလိူင်သေလႄႈ ပွင်ၵၢၼ်လီၵွင်မူးၵုသူဝ်ႇ ႁွပ်ႇဢဝ်လုၵ်ႈၸုင်ဢဝ်လၢၼ် ၽူဝ်လႄႈမေး မေးလႄႈၽူဝ် ၸူႉႁၵ်ႉၵေႃႈတမ်ၸႂ်ၸွႆႈၵၼ် ႁဵတ်းႁၢင်ႈသၢင်ႈပွင်သၢင်ႈပႃႇရမီႇၸွမ်းၵၼ် ၼႂ်းပၢၼ်ၵူၼ်း ႁႂ်ႈလႆႈႁူပ်ႉထူပ်းထိုင်ယူႇၵိၼ်ၸွမ်းၵၼ် ပဵၼ်ႁိူၼ်းပဵၼ်ယေး ပဵၼ်ၶိင်းသထေး ၼၢႆးသထေး မီးပိတ်ႉၸေးၼမ်လိူင်ႇသေလႄႈ မီးလုၵ်ႈယဝ်ႉၵေႃႈမီးလၢၼ် မႃးသိုပ်ႇသၢၼ်တိုဝ်းၵမ်ဢဝ် ၶိူဝ်းႁိူၼ်းၶိူဝ်းယေး မီးပိတ်ႉၸေးၼမ်လိူင်ႇ ယူႇၵိုၵ်းယူႇၼႂ်းၵမ်ႇၽႃႇလေႃးၵႃႉ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ။ ၸိူဝ်းၸမ်ႉပႆႇလႆႈသျႄးၵေႃႈ ယွၼ်းတၢင်းမဵတ်ႉတႃႇတြႃး ၸႃႇၵၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈ။ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉပီႈၼွင်ႉႁဝ်းၶႃႈ လႆႈၵႂႃႇၽိတ်ႈပၢင်း ပုၵ်ႉၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် မႃးၵူဝ်းၵွႆႇတႆႈပႅတ်ႈၵၼ် ၼႂ်းဝၼ်းမိူဝ်ႈၼႆႉ ဢဝ်လႅမ်ႈၸေႈလိူင် မဵတ်ႉတႃႇပႃႇရမီႇ တီႈၶႃႈႁေႃး ၸေႈလိူင်ၸေႈမၢၼ်ႈႁေႃးလႅမ်ႈၼၼ်ႉၼေႃႈ။ ၵွၵ်းဢဝ်ၸေႈလိူင်ၸေႈမၢၼ်ႈ ၸေႈၽိူၵ်ႇၸေႈမၢၼ်ႈဢွၵ်ႇပႅတ်ႈသေလႄႈ မိူဝ်ႈၼႆႉ ဢဝ်လႅမ်ႈၸေႈလိူင် မဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်းႁဝ်း ဝၢႆႇၼႃႈၶဝ်ႈႁႃၶဵင်ႇၽြႃး လႅမ်ႈၸေႈၽိူၵ်ႇသထေးယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်း။ မိူဝ်ႈၼႆႉ တႆႈပႅတ်ႈၸုမ်းၽႂ် ၸုမ်းမၼ်းၵေႃႈ ၸုမ်းၸုမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ တင်းၽူဝ်တင်းမေး တင်းလုၵ်ႈတင်းလၢင်း ၸိူဝ်းၸႃႉပဵၼ်ပီမႃႉၶၢမ်ႇ ဝၼ်းမႃႉၶၢမ်ႇ ၼမ်ႉၵၢမ်ႇ ၶဵဝ်ႈၸတႃႇ ဝုတ်ႉၵၢမ်ႇ ဢူၼ်ပိူဝ်ႉ လႆႈတႆႈပႅတ်ႈၵၼ်မိူဝ်ႈၼႆႉ ပီႈၼွင်ႉႁဝ်းၶႃႈ ၵေႃႉၵိူတ်ႇပီၵႆႇ ၵေႃႉၵိူတ်ႇပီပၢင်တၢႆး ၵေႃႉၵိူတ်ႇပီၼူ ၵေႃႉၵိူတ်ႇပီမႃႉ လုၵ်ႈဝၼ်းဢင်းၵႃး ၼုမ်ႇႁၢႆးၸၢႆးယိင်းၼၢင်းပၢတ်ႈ ဢႃႇယုဝႃႇသၵ်ႉ တိုၵ်ႉလႆႈ 24 25 ဢမ်ႇၼၼ် ႁဝ်းပွင်ႇၸႂ်ၵေႃႉလဵဝ် ႁူႉတူဝ်ၵေႃႉလဵဝ်ဝႃႈ ၼမ်ႉၵၢမ်ႇ ၶဵဝ်ႈၸတႃႇ ဝုတ်ႉၵၢမ်ႇ ၶွင်ၵဝ်ၼႆႉၼေႃႈ ပေႉဢူၼ်ပေႉပိူဝ်ႉၼႃႇၼေႃႈ ၼႃႈႁိူၼ်းတႃယေး တႅၵ်ႇယၢႆႈယုင်ႈယၢႆႈ ၼႃႈၵၢၼ်ယုင်ႈယၢပ်ႇ ႁဵတ်းဢမ်ႇတေႃႇၵေႃႇဢမ်ႇမၢၼ်ႇ သၢင်ႈဢမ်ႇတၼ်း ယၢၼ်ဢမ်ႇၶိုၼ်ႈ ဢမ်ႇမီးတၢင်းၸိုၼ်ႈသႃႇ ဢမ်ႇမီးတၢင်းသႃႇယႃႇသိူဝ်းၸႂ် ၶမ်ႈၼႂ်ဢၼ်ဝႃႈၼၼ်ႉၵေႃႈ မႆႈတၢင်းၼွၵ်ႈမဝ်ႇၵႃႈ မႆႈပႃးၼႂ်းမၢၵ်ႇႁူဝ်ၸႂ်ထႅင်ႈ ပၢႆဢမ်ႇပေႃး တၢင်းတုၵ်ႉၶယၢပ်ႇၵိၼ်း သုၵ်ႉသၵ်ႉယၢပ်ႇၽိုတ်ႇ ဢမ်ႇလႆႈႁဵတ်းမႃးၵေႃႈ ပိူၼ်ႈဢဝ်မႃးမႅင်ႇပၼ် ပီႈဝႃႈၼွင်ႉဝႃႈ ယႃႇတိၵႃႇဝႃႈ ၵမ်ႈၽူဝ်ဢဝ်မႃးပၼ် မေးဢဝ်မႃးပၼ်ဝႃႈ ႁဵတ်းၵႂႃႇႁဵတ်းမႃး ငိုၼ်းတွင်းႁွမ်သိမ်းပွမ်လႆႈသေပွၵ်ႈ ၼၼ်ႉၵေႃႈ ပိူၼ်ႈႁွင်ႉဝႃႈ ႁဝ်းတိုၵ်ႉတူၵ်းယူႇၼႂ်းတၢင်းယၢပ်ႇၵိၼ်း ၼမ်ႉၵၢမ်ႇ ၶဵဝ်ႈၸတႃႇ ဝႃႇသၼႃႇႁဝ်း မၼ်းဝဝ်းမၼ်းမွင် မၼ်းဢူၼ်မၼ်းပိူဝ်ႉၼႆလႄႈ ၶိူဝ်းတႆးႁဝ်း ထိုင်လႆႈၼပ်ႉယမ် လိူၼ်လပ်း လိူၼ်လပ်း ပိူၼ်ႈႁႂ်ႈလွႆးၵဵဝ်ႇဢၼ်ၵဵဝ်ႇပိူဝ်ႉပႅတ်ႈ ပီႈၼွင်ႉႁဝ်းၶႃႈ သၢႆၶူၼ်ႁူဝ်ပႅတ်ႈ တႆႈတဵၼ်းတႆႈဢၢင်း တႆႈဢၢင်းတႆႈတဵၼ်း လွႆးၵဵဝ်ႇဢၼ်ၵဵဝ်ႇပိူဝ်ႉပႅတ်ႈ ၸိူဝ်းၸႃႉပဵၼ်ဝုတ်ႉၵၢမ်ႇၵဝ်ႇ လႆႈၽိတ်းလႆႈပိူင်ႈ လႆႈႁိူင်ႈလႆႈၵိူင်း လႆႈမိူၵ်ႈလႆႈလိူင်ႈမႃး လၢႆၸၢတ်ႈပၢၼ်ၵေႃႈယဝ်ႉ မိူဝ်ႈႁဝ်းၵေႃႉလဵၵ်ႉ တေႃႇပေႃးထိုင်ယႂ်ႇ ႁၢၼ်ႉဢႃႇယုဝႃႇသၵ်ႉႁဝ်း လႆႈမွၵ်ႈၵႃႈၼႆႉၵေႃႈယဝ်ႉ ၸႃႉၸိူဝ်းၼၼ်ႉ ႁဝ်းယွၼ်းတၢင်းမဵတ်ႉတႃႇတေႃႇပိူၼ်ႈလူး ယႃႇပေလႆႈႁႅမ်လႆႈငႅၼ်း ယႃႇပေႁဵတ်းႁႂ်ႈႁဝ်းၶႃႈ လႆႈတူၵ်းတၢင်းယၢပ်ႇၵိၼ်းၶႃႈ။ ထိုင်လႆႈဢဝ်လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်းလႄႈ လႅမ်ႈသထေးယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်း ယွၼ်းတၢင်းမဵတ်ႉတႃႇတေႃႇပိူၼ်ႈ ႁႂ်ႈပိူၼ်ႈမီးတၢင်းမဵတ်ႉတႃႇဢီးလူတေႃႇႁဝ်း ပိူၼ်ႈမဵတ်ႉတႃႇဢီးလူယဝ်ႉၵေႃႈ တႃႇဝုၼ်ႇပုၼ်ႈၽွၼ်းႁဝ်း တေယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇလေႃးၵႃႉ ႁဝ်းတေလီတေၵျႃႉ ႁဵတ်းတေႃႇၵေႃႇမၢၼ်ႇ သၢင်ႈတၼ်းယၢၼ်ၶိုၼ်ႈ တေမီးတၢင်းၸိုၼ်ႈသႃႇ တေမီးတၢင်းသႃႇယႃႇသိူဝ်းၸႂ်ၶမ်ႈၼႂ် ပိူၼ်ႈၵိၼ်ႁဝ်းလႆႈၵိၼ် ပိူၼ်ႈၼုင်ႈႁဝ်းလႆႈၼုင်ႈ ပိူၼ်ႈႁဵတ်းၵၢၼ်လီၵွင်မူးၵုသူဝ်ႇ ႁဝ်းၵေႃႈလႆႈႁဵတ်းၵၢၼ်လီၵွင်မူးၵုသူဝ်ႇ ဢလူဝ်ႇပၢၼ်ပဵၼ်ၵူၼ်း ႁႂ်ႈလႆႈသၢင်ႈပႃႇရမီႇမိူၼ်ၼင်ႇပိူၼ်ႈ ပီႈၼွင်ႉႁဝ်းၶႃႈ။ ပႃႇရမီႇၵုသူဝ်ႇၽွၼ်းလီ ႁဵတ်းလႆႈမိူဝ်ႈပဵၼ်ၵူၼ်း ပေႃးလႆႈတၢႆပဵၼ်ၽီၵႂႃႇယဝ်ႉ ႁဝ်းဢမ်ႇမီးပိတ်ႉၸေးငိုၼ်းၶမ်း ႁဝ်းၵေႃႈတေႁဵတ်းႁၢင်ႈသၢင်ႈပႃႇရမီႇ ၵေႃႈဢမ်ႇလႆႈယဝ်ႉလူး ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ဢၼုမေႃးတၼႃႇသႃႇထုၸွမ်း ၸဝ်ႈတႃႇၼ ၸဝ်ႈဝေႇယႃႇဝိၵ်ႉၸ ၸဝ်ႈတၵႃႇ တီႈလႆႈၵႂႃႇႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵၼ်ပႃး ၼႃႇမၸိုဝ်ႈသဵင် လႆမႃးၼွင်ႉမႃးယဝ်ႉၼေႃႈ။ ၶႃႈႁဝ်းတေဢဝ်ၵႂႃႇလူႇၵႂႃႇၵမ်ႇ ၵႂႃႇဢၢပ်ႇတင်းမူတ်းတင်းသဵင်ႈ ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 23 ဝူင်ႈၼႆႉယဝ်ႉ ဝၼ်းလိုၼ်းသုတ်း ပီႈၼွင်ႉႁဝ်းၶႃႈၼေႃႈ။ ၸမ်ၶဝ်ႈမႃးလွႆးလွႆး ငွႆႈၶဝ်ႈမႃးၵူႈမိူဝ်ႈၵူႈဝၼ်းယဝ်ႉၶႃႈ။ မိူၼ်ၼင်ႇပေႃႈလဵင်ႉမႄႈလဵင်ႉ တီႈလႆႈၸုၵ်းလႆႈလၢပ်ႈၵၼ်တင်းၼမ်မိူဝ်ႈဝႃး မွင်ၵေႃႉလႆႈႁူဝ်ႁဵင် မွင်ၵေႃႉလႆႈႁူဝ်သွင် မွင်ၵေႃႉပွင်လႆႈႁူဝ်သႅၼ် မွင်ၵေႃႉပႅၼ်ႇၵႂႃႇပႅၼ်ႇမႃး ႁူပ်ႉထူပ်းၺႃးငိုၼ်းလၢၼ်ႉ ဢၢၼ်ႇႁူဝ်သႅၼ် ၵေႃႈၸူမ်းၸွမ်းၶႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ၸိူဝ်းၸႃႉတေတေၸႃႉ ပူၵ်းႁိူၼ်း တီႈႁဝ်းတေယူႇ တေႃႇၸူဝ်ႈတေႃႇပၢၼ် တေႃႇၸူဝ်ႈလုၵ်ႈၸူဝ်ႈလၢၼ် ႁဝ်းတေမႃးသိုပ်ႇသၢၼ်တိုဝ်းၵမ်ၵႂႃႇ ယူႇၵႂႃႇၵိၼ်ၵႂႃႇ ယႃႇပေၵိုင်ႉၵၢင်ႇလႃႈလီႈပူၵ်း ပီႈၼွင်ႉႁဝ်းၶႃႈ။ ပေႃးႁဝ်းဢဝ်လၵ်းသမ်ႇမႃးဝႃႈ ပိူၼ်ႈၵေႃႈၶႂ်ႈႁႂ်ႈႁဝ်းပူၵ်းၵူႈမိူဝ်ႈၵူႈဝၼ်းၼႃႇ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ႁဝ်းပဵၼ်ၸဝ်ႈၶွင်ငိုၼ်းၶမ်း ၼပ်ႉတွၵ်ႇတူၺ်း ၼၢမ်ႇၵၢမ်ႇၵျူဝ်ႇၸတႃႇ ဢႃႇယုဝႃႇသၢၵ်ႈ ၶွင်ၸဝ်ႈၶွင်ႁိူၼ်းႁႂ်ႈလီလီဝႃႈ ဢယွႆႇၵဝ်ႇၵႃႈၼၼ်ႉၵႃႈၼႆႉ ၸွင်ႇတေတေပူၵ်းလႆႈ၊ ပူၵ်းယဝ်ႉ တွင်ႈတေပဵၼ်ၽွၼ်းလီ။ ၶိူဝ်းတႆးႁဝ်း ပိူၼ်ႈတေလႄႇၵၼ်ပူၵ်းထႅင်ႈၼၼ်ႉၵေႃႈ ဝၢႆးဢွၵ်ႇဝႃႇပုၼ်ႉၼေႃႈ၊ လိူၼ် 12 ပုၼ်ႉၶႃႈၼေႃႈ။ ဢွၼ်တၢင်းတီႈတေထိုင်လိူၼ် 12 ၵေႃႈတေမႃးသပ်းလႅင်းပဵၼ် သပ်းလႅင်းၼႄပၼ်မိူဝ်းၼႃႈ ပီႈၼွင်ႉႁဝ်းၶႃႈဝႃႈ လိူၼ် 12 ပူၵ်းႁိူၼ်းပူၵ်းယေး ၶိုၼ်ႈယူႇႁိူၼ်းမႂ်ႇ သွင်ႇမင်ႇၵလႃႇၵူပ်ႉၵူႈ ၵိၼ်ၶႅၵ်ႇတေလႆႈဝၼ်းလႂ်လၢႆလၢႆ ထွမ်ႇလိၵ်ႈမၢႆလၢႆးၵၢၼ်တၢင်းႁၢင်ႈၼႄပီႈၼွင်ႉတႆး ၵူႈမိူဝ်ႈၵူႈဝၼ်း။ ဢမ်ႇၼၼ် တေလူတူၺ်းၽတ်းႁေႃးၼႂ်း ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ တီႈၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ႁူဝ်လူၺ်ႈတပႄးတပၢၼ်း ၶုၵ်းၶူၼ်ႉဝူၼ်ႉ တႅမ်ႈပေႃႉဢွၵ်ႇမႃးပၼ် ပဵၼ်လိၵ်ႈတႆး လူတူၺ်းၼႂ်းၼၼ်ႉၵေႃႈလႆႈၼေႃႈ။ ယဝ်ႉၵေႃႈ ၸိူဝ်းၸႃႉလႆႈဢွင်ႇၵၼ် လႆႈဢမျၢတ်ႈၼမ်ႉတွၼ်းၼႆႉ မီးၸူၵ်ႈမီးလၢပ်ႈၵၼ်ၼႆႉ ၶၢႆၶွင်ၶူဝ်းၵုၼ်ႇ မီးဢမျၢတ်ႈၼႆႉ ၸႃႉၸိူဝ်းၼႆႉ ပေႃႈလဵင်ႉပၼ် ပေႃႈလဵင်ႉမႄႈလဵင်ႉပၼ်ဢမျၢတ်ႈၼႆႉ ၵႃႉၶၢႆတီႈလိၼ်ၶူဝ်းၵုၼ်ႇ မီးဢမျၢတ်ႈၼမ်ႉတွၼ်း ၶႂ်ႈၵႂႃႇႁူမ်ႈႁွမ်းပွင်ထႅင်ႈ ၵေႃႈတၼ်းၶိုတ်းယူႇၼေႃႈ။ ဝတ်ႉထုငိုၼ်းၼမ်ၼမ်ဢေႇဢေႇ ဢဝ်ၵမ်ႇၸေႇတၼႃႇပဵၼ်လႆႈ ၵႂႃႇႁူမ်ႈႁွမ်းပွင် ပုၵ်ႈၸေႃႇၵူဝ်းၵွႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ ၼင်ႇတီႈၶႃႈႁဝ်းပေႃႈၸေးလေးပၢၼ်ၵဝ်ႇ သပ်းလႅင်းၼႄပၼ် ၵူႈမိူဝ်ႈၵူႈဝၼ်းၶႃႈ။ ၵူၺ်းၼႃႇ ဝၼ်းမိူဝ်ႈၼႆႉ မိူင်းတႆးလႄႈမိူင်းထႆး ပိူၼ်ႈပုၵ်ႈၸေႃႇၵူဝ်းၵွႆႇ တႆးတဵၼ်းၼၢင်းၽိူၵ်ႇဢၢင်ႇၶၢဝ် တႆးလွႆ ၵဵဝ်ႇဢူၼ်ႈၵဵဝ်ႇၽိူဝ်းပႅတ်ႈၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယႃႇလိုမ်းလွတ်ႈၵႃႇထႃႇ ဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ်ပႃး ႁဝ်းဢဝ်မၢၵ်ႇၶွၼ်ႇမၢၵ်ႇႁၢၼ် ၽဝ်ၾႆးၸေႈ ၼမ်ဝႆႉၼမ်ၼမ် သႂ်ႇၼႂ်းၼမ်ႉၶွင်ၼမ်ႉပုင်းၵေႃႈလႆႈ ၼႂ်းၵွၵ်းငိုၼ်းၵွၵ်းၶမ်းၵေႃႈလႆႈၶႃႈ။ ယဝ်ႉၵေႃႈ ႁဝ်းၵေႃႈလွတ်ႈ ၼမေႃးတသ်သ သၢမ်ပၢတ်ႈ ပဝ်ႇလူင်းၼႂ်းၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ်တင်းသၢမ်ပၢတ်ႈ ယဝ်ႉၵေႃႈမႃးလွတ်ႈ ၵႂၢမ်းႁပ်ႉၶၢမ်ႇတုင်းသုင်းသွင်ႇ ပိၺ်ႇၸသီႇလႁႃႈပႃး ဢုပေႃးသထသီႇလပႅတ်ႇပႃးၶႃႈ။ ပိူၼ်ႈႁွင်ႉဝႃႈ သရၼသၢမ်ပိူင် ပုတ်ႉထင်ႇ သရၼင်ႇ ၵၸ်ႉၶျႃႇမိ၊ ထမ်ႇမင်ႇ သရၼင်ႇ ၵၸ်ႉၶျႃႇမိ၊ သင်ႇၶင်ႇ သရၼင်ႇ ၵၸ်ႉၶျႃႇမိ။ ပဝ်ႇလူင်းယဝ်ႉၵေႃႈ တုတိယမ်ႇပိ ပုတ်ႉထင်ႇ တုတိယမ်ႇပိ ထမ်ႇမင်ႇ တုတိယမ်ႇပိ သင်ႇၶင်ႇ ပဝ်ႇလူင်းထႅင်ႈ တတိယမ်ႇပိ ပုတ်ႉထင်ႇ တတိယမ်ႇပိ ထမ်ႇမင်ႇ ၵေႃႈ ပဝ်ႇလူင်းထႅင်ႈ ယဝ်ႉၵေႃႈမႃးလွတ်ႈၵႃႇထႃႇဝႃႈ သပ်ႉပတုၵ်ႉၶႃႇ သပ်ႉပၽယႃႇ သပ်ႉပဢၼ်ႇတရႃႇယႃႇ သပ်ႉပၶႃႇႁႃႇ သပ်ႉပဢုပတ်ႉထဝေႃး ဝိၼႃႇသၼ်ႇတု ပဝ်ႇလူင်းၼႂ်းၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ်သေလႄႈ ယုၵ်ႉၶိုၼ်ႈတွင်ႉ တေဢဝ်ၸိၵ်းႁူဝ်ႁဝ်းလူင်း ႁႂ်ႈမၼ်းတူဝ်ႈၵႃႇယတူဝ်ၶိင်း တင်းယိင်းလႄႈၸၢႆး တင်းၶုၼ်လႄႈၼၢႆး ၵူႈၸဝ်ႈၵူႈပႃး ပီႈၼွင်ႉႁဝ်းၶႃႈ ဝိၼ်ႇဝၢႆႇၼႃႈၵႂႃႇတၢင်းတူၵ်း ပေႃးႁိူၼ်းႁဝ်းမီးၸၢၼ်းႁိူၼ်းၵေႃႈ မႃးဢၢပ်ႇၵၢင်ၸၢၼ်းႁိူၼ်း လႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼင်ႇႁိုဝ်တၢင်းတုၵ်ႉၶ ယၢပ်ႇၵိၼ်း ယေႃးၵႃႇ တၢင်းပဵၼ်ၽေးၶဵၼ်ဢၼ်ႇတရႄႇ ၸိူဝ်ႉၸႃႉပဵၼ်ၼႃႈ တေမေႃႁူင်တေႁၢႆ တေမဝ်တေမၢင် လီၵႂႃႇဝၼ်းတႃႇမိူဝ်းၼႃႈ ပဵၼ်ပုၼ်ႈၽွၼ်းလီၶႃႈ။ ၸိူဝ်ႉၸႃႉယူႇလီယဝ်ႉ တေယူႇလီထႅင်ႈ ၸူဝ်ႈၵႂႃႇယၢဝ်း ၶၢဝ်းၵေႃႈႁိုင်ၵႂႃႇၼႃႈ။ မိူဝ်ႈၼႆႉပဵၼ်ဝၼ်းတၼင်းလ ဝၼ်းၸၼ် ထီႉ 17 ဢေႃႈ လိူၼ်ပီႈၼွင်ႉတႆးႁဝ်းၶႃႈ 8 ပထမ လွင်ႈ 15 ၶမ်ႈ။ မိူဝ်ႈၼႆႉပဵၼ်လိူၼ် 8 ပထမ လပ်းၶႃႈ လပ်းတင်းမိူင်းတႆးလႄႈမိူင်းထႆး။ လိူၼ်လပ်းဢၼ်ဝႃႈၼၼ်ႉ ငဝ်ႈႁၢၵ်ႈၸိူဝ်ႉၸၢတ်ႈၸိူဝ်ႉၶိူဝ်းတႆး မင်ႇၵလႃႇလီမင်ႇၵလႃႇမျၢတ်ႈ ပိူၼ်ႈလႄႇၵၼ်ႁဵတ်းႁႅၵ်ႈၵေႃႇတင်ႈ ပုၵ်ႈတင်ႈပုၵ်းႁိူၼ်းမႂ်ႇ ၶိုၼ်ႈယူႇႁိူၼ်းမႂ်ႇ သွင်ႇမင်ႇၵလႃႇ ၵူပ်ႉၵူႈၵိၼ်ၶႅၵ်ႇ တီႈၼႃႈႁိူၼ်းတႃယေး ၶႂၢၵ်ႈတၢင်းမၢၵ်ႈမီး ၸီးပွႆးယေးဝၢၼ် ၵႃႈသွမ်ႈၼႃး ၵဵဝ်ႇၸႃး ၽုၺ်ႇပၢင်လိၵ်ႈပၢင်တြႃး ၽုၺ်ႇပၢင်ႁဵၼ်းလိၵ်ႈ ဢဝ်လုၵ်ႈလၢင်းဢၢပ်ႈႁဵၼ်းလိၵ်ႈႁဵၼ်းလၢႆး။ ဢူဝ်း ၸႃႉၸူးၼႆႉ ပိူၼ်ႈငိူင်ႉဝႄႈၶႃႈ ပေႃးပဵၼ်လိူၼ်လပ်း။ ၵူၺ်းၼႃႇဝႃႈ လိူၼ်လပ်း တီႈပိူၼ်ႈလႄႇၵၼ်ၵေႃႈ သၢႆၶူၼ်ႁူဝ်ပႅတ်ႈ ဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ်ပႅတ်ႈ တႆႈတဵၼ်းတႆႈဢၢင်း တႆႈဢၢင်းတႆႈတဵၼ်း ၵမ်ႈၼမ်ၼမ် ပိူၼ်ႈၵေႃႈလႄႇၵၼ် ပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူဝ်းၵႂၢႆႇတႆႈပႅတ်ႈသေလႄႈ ၼင်ႇႁိုဝ်ၼၢမ်ႇၵၢမ်ႇၵျူဝ်ႇၸတႃႇဝႃႇသၼႃႇႁဝ်း တေဢမ်ႇလႆႈဝဝ်း တေဢမ်ႇလႆႈမွင် တူၵ်းထွင်ဝၢၼ်ႈမိူင်းလႂ် ၼၢမ်ႇၵၢမ်ႇၵျူဝ်ႇၸတႃႇဝႃႇသၼႃႇပႃႇရမီႇႁဝ်း တေႁိုဝ်ႁိုင်ပိူင်သႂ်ၶမ်ၼႂ်ၵေႃႈ ဢမ်ႇလႆႈတူၵ်းတၢင်းယၢပ်ႇၵိၼ်းယၢပ်ႇၽိုတ်ႇမိူၼ်ၼင်ႇပိူၼ်ႈ။ ပေႃးၸိူင်ႉၼင်ႇၼၼ် ၸိူဝ်းၸႃႉပုၵ်ႈၸေႃႇၵူဝ်းၵႂၢႆႇတႆႈမႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ပွင်ႇၸႂ်လီၶႃႈ။ မိူဝ်ႈၼႆႉ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈၵေႃႈ ႁႂ်ႈလႆႈတႆႈပႅတ်ႈၵၼ်ၼေႃႈ ပီႈၼွင်ႉႁဝ်းၶႃႈ။ တၢင်းတီႈဢမ်ႇလီ မိူဝ်ႈၼႆႉ တူၵ်းယူႇၼႂ်းသဵၼ်ႈတႃႈသၢႆတၢင်း ဢမ်ႇလီဢွၵ်ႇတႃႈပႆတၢင်းၵႆ ၵႂႃႇၵၢမ်ႇမိူင်းၵႆ ႁဵတ်းၵိဝ်ႈႁဵတ်းတၢင်း ၶႂၢၵ်ႈၵိဝ်ႈၶႂၢၵ်ႈတၢင်း ႁဵတ်းၶူဝ်ၶၢမ်ႈမႄႈၼမ်ႉၼမ်လူင် ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်းၽိတ်းၸေး ဢမ်ႇလီၵႂႃႇတၢင်းဢွၵ်ႇ မၼ်းမူၺ်ႉလွင်ႈႁေႃၶမ်း ၼၼ်ႉပဵၼ်လိူၼ်လပ်းလူး ဢမ်ႇလီႁဵတ်းပွႆးယႂ်ႇပွႆးလူင် ၼႂ်းႁေႃၶမ်းၶႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး ပၢႆပေႃးဝၼ်းမိူဝ်ႈၼႆႉ ပဵၼ်ဝၼ်းၽီၵိၼ်ၽီပႃးထႅင်ႈ ဢမ်ႇလီမီးပွႆးမႃႉသႃႇ ၽၢင်သွမ်ႈၽၢင်ၽီၽဝ် ၽီလဵင်ႉ ၽီလဵင်ႉၸဝ်ႈတီႈ ၼႂ်းဝၼ်းမိူဝ်ႈၼႆႉ။ ငိူင်ႉဝႄႈၶႃႈ ပၢႆဢမ်ႇပေႃးပဵၼ်ဝၼ်းလိူၼ်လပ်း ဢမ်ႇလီလဵင်ႉၸဝ်ႈတီႈၸဝ်ႈတၢင်း ဝၼ်းသိၼ်ဝၼ်းၽြႃး ၵူၺ်းၼႃႇဝႃႈ တၢင်ႇသွမ်ႈတေႃႇ တၢင်ႇၶဝ်ႈမုၼ်းၼမ်ႉၼူမ်း မၢၵ်ႇမႆႉ ပဵၼ်ပုၼ်ႈၽွၼ်းလီၶႃႈ ဝၼ်းသိၼ်ဝၼ်းၽြႃး ၸၢမ်ႇထုင်းၸိူဝ်ႉၶိူဝ်းတႆး ၸႃႉၸိူဝ်းၼႆႉ ငိူင်ႉဝႄႈၶႃႈ ၵူၺ်းၼႃႇ မိူဝ်ႈၼႆႉ ယႃႇပေလႆႈၵၢတ်ႇလႆႈၵျႃႉ တႃႇႁဝ်းတေလႆႈတႆႈတဵၼ်း ဢၢင်ႇၽိူၵ်ႇဢၢင်ႇၶၢဝ် လွႆးၵျူဝ်းၵျူဝ်းပိူဝ်ႈပႅတ်ႈသေလႄႈ ႁႂ်ႈႁဝ်းယူႇလီမၢၵ်ႈမီးၵႂႃႇၼႃႈ တႆႈပႅတ်ႈမိူဝ်ႈၼႆႉယဝ်ႉ ႁႂ်ႈၵႂႃႇၶိုၼ်းတႆႈဢဝ်ၶိုၼ်း ၼႂ်းဝၼ်းၵျႃႇသပတေး ဝၼ်းၽတ်းတီႈ 20 တေပဵၼ်လိူၼ် 8 တုတိယမႂ်ႇ 3 ၶမ်ႈ ၶိုၼ်ႈ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ် ဢမ်ႇတူၵ်းတၢင်းယၢပ်ႇၵိၼ် တႆႈဢဝ်ၶိုၼ်းဝၼ်းၼၼ်ႉ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈၵေႃႈ ဢမ်ႇပႆႇလီတႆႈဢဝ်ၶိုၼ်း ပီႈၼွင်ႉႁဝ်းၶႃႈ။ မိူဝ်ႈၼၼ်ႉ ပီႈၼွင်ႉႁဝ်းၶႃႈ ၸိူဝ်းၸႃႉတေၵႂႃႇပူႇၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃးလႄႈ တေၵႂႃႇႁူမ်ႈႁွမ်းပွင် ပိတ်ႉၸေးဝတ်ႉထု ငိုၼ်းၵၼ်ႇထႅင်ႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူႈပွၼ်ႉႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ် ဝၢႆႇၼႃႈၶဝ်ႈ တေယူႇၽၢႆႇၶႂႃမိုဝ်း တီႈမီးပၢၼ်ႇၽိူၼ်လႅင်လႅင် တမ်းဝႆႉယူႇၼၼ်ႉၼႃႇ ပီႈၼွင်ႉႁဝ်းၶႃႈ ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထု ငိုၼ်းလႆႈတီႈၼၼ်ႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႈ ႁူမ်ႈႁွမ်းပွင်လႄႈ ပူႇၸေႃႇၵူဝ်းၵွႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် မိူဝ်ႈဝႃး ပိူၼ်ႈလႆႈဢမျၢတ်ႈၼမ်ႉတွၼ်းၼမ်ၼႃႇ ၸူမ်းတႄႉတႄႉၶႃႈ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈပိူၼ်ႈပူႇၸေႃႇၵူဝ်းၵွႆႇ တႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၵူႈလိူၼ်လိူၼ် လိူၼ် 3 ပၢတ်ႇ 5 ပၢတ်ႇ လိူၼ်မူၼ်းလိူၼ်လပ်း ဢမ်ႇၵၢတ်ႇဢမ်ႇၵျႃႉ ႁဵတ်းႁႂ်ႈဝႃႇသၼႃႇၵုသူဝ်ႇၽွၼ်းလီ ပႃႇရမီႇႁိူဝ်ႈႁိူင်းၼႆလႄႈ လႆႈၸၢမ်ႇငိုၼ်းသႅၼ်ငိုၼ်းလၢၼ်ႉၵၼ်ယဝ်ႉ ၸူမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸႃႇတိတၢင်းၵျွၵ်ႉမႄး မႃးပဵၼ်ပေႃႈလဵင်ႉမႄႈလဵင်ႉသထေး ယူႇတၢင်းလမ်းပုၼ်း လႆႈၵႂႃႇႁူမ်ႈႁွမ်းပွင် ဝတ်ႉထုငိုၼ်း ပူႇၸေႃႇၵူဝ်းၵွႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တီႈဝၢင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇ တီႈၼၼ်ႈတီႈလဵဝ်ၶႃႈ။ တၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း ယူႇတီႈၵျွင်းဝတ်ႉၽြႃးထၢတ်ႈသီၸွမ်တွင်း ၼွၵ်ႈဝၢင်းၵျွင်း တၢင်းၸၢၼ်းတၢင်းတႂ်ႈ တီႈသႅင်ႇၵႃႇၽီႇ တီႈၼၼ်ႈတီႈလဵဝ်ဢေႃႈ။ တၢင်းလွႆတဝ်ႈ တၢင်းႁွတ်ႈ ယူႇတီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူဝ်ၸၼ် တၢင်းတႂ်ႈႁူင်းယႃသႄႉယုင်ႇ ႁွတ်ႈႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ ယဝ်ႉၵေႃႈ ပီႈၼွင်ႉႁဝ်းၶႃႈ တၢင်းမႄႈလိမ်း မႄႈတႅင် မႄႈတမၢၼ်း ၼႄၸပ်းလႅၼ်လိၼ် မႄႈတႅင် ၵဵင်းလၢဝ် ၵႂႃႇတီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင်ၶႃႈ။ ၺႃးတင်းသၢမ်ၽႄ ၽႆးၶဵဝ်ၽႆးလႅင် ငွၵ်ႈၵႂႃႇတၢင်းၽၢႆၼမ်ႉလူင် ၶိူၼ်ႇမႄႈငၢတ်ႈ ပူၼ်ႉႁူင်းယႃၵႂႃႇ တေၵႂႃႇၺႃး တၢင်းၽႄတီႈၵျေႃႇလႄး တေမီးၽႆးလႅင်ၽႅပ်ႉမႅပ်ႉ ပူၼ်ႉၽႆးလႅင်ၽႅပ်ႉမႅပ်ႉၵႂႃႇဢိတ်းလဵဝ်ၵေႃႈ တေယူႇၽၢႆႇၶႂႃမိုဝ်း တေမီးသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင် ပူႇၸေႃႇတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းၶျႆးပရႃႇၵၢၼ် မိူင်းၽၢင်ၶႃႈ ပူႇၸေႃႇၵူဝ်းၵွႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ်လႄႈ ႁူမ်ႈႁွမ်းပွင်ဝတ်ႉထုငိုၼ်းၵေႃႈ တၼ်းၶိုတ်းယူႇၶႃႈ။ မိူဝ်ႈဝႃးၼႆႉၵေႃႈ လၢႆၵေႃႉတီႈလႆႈပွင်ႇလႅင်းၼႄပၼ် ဢလူဝ်း လႆႈၸၢမ်ႇငိုၼ်းသႅၼ်ပွတ်ႈၸေးလေး ဢူဝ်း လႆႈၸၢမ်ႇငိုၼ်းသွင်ပွတ်ႈၸေးလေး တေသိုဝ်ႉၶမ်းလႆႈဝၼ်းလႂ် တေလဵင်ႉၸဝ်ႈတီႈလႆႈဝၼ်းလႂ် ထွမ်ႇတႄႇငဝ်ႈတေႃႇထိုင်ပၢႆ ၵမ်းတေသပ်းလႅင်းၼႄပၼ်ၶႃႈ။ ဝၼ်းတီႈတေတေႃႉဢဝ်ငိုၼ်းၶမ်း ၽၢၵ်ႇဝႆႉၼႂ်းပၢၼ်ႇငိုၼ်း ဝၼ်းတီႈႁဝ်းတေဢဝ်ငိုၼ်းသိုဝ်ႉၶမ်းမႃးဝႆႉ ၼင်ႇႁိုဝ်ၶမ်းတေယူႇၸွမ်းႁဝ်း ႁွမ်သိမ်းလၢႆလၢႆၵျၢပ်ႈ ၵႃႈတီႈႁဝ်းတေသိုဝ်ႉမႃး ၸႃႉၸိူဝ်းၼႆႉ တေသပ်းလႅင်းၼႄပၼ်ၶႃႈ ပီႈၼွင်ႉၶျႆးပရႃႇၵၢၼ် မိူင်းၽၢင် ၸူမ်းၸွမ်းယႂ်ႇယႂ်ႇၼမ်ၼမ်ၶႃႈ။ ပၢႆပေႃးၸိူဝ်းၸႃႉလႆႈၵႂႃႇႁူမ်ႈႁွမ်းပွင်ယဝ်ႉၵေႃႈ ဢၼုမေႃးတၼႃႇသႃႇထုၸွမ်း တီႈၼမ်ႉမေႃႇသၢဝ်းဝႃး တီႈဢၼုသႃႇဝရီးၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း မႄႈဢၢႆတႃတွၼ်း ဝဵင်းဝၢႆး ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ၼႃႈတႃႇပေႃး ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈ။ ပဵၼ်ဢၼ်ၸူမ်းသိူဝ်းၸွမ်း လုၵ်ႈလၢၼ်ပီႈၼွင်ႉတႆး ဝႃႇသၼႃႇထိုၵ်ႈ ၵုသူဝ်ႇထိုင် ပႃႇရမီႇႁိူဝ်ႈႁိူင်းပိူင်းသႂ် လႆႈႁူပ်ႉထူပ်း တၢင်းလီတၢင်းပဵၼ် တၢင်းၵတ်းတၢင်းယဵၼ် ၵေႃႈၸူမ်းသိူဝ်းၸွမ်း တိုၵ်ႉႁႃလႆႈမႃးထွမ်ႇယိၼ်းလူတူၺ်း ထိုၵ်ႈၺႃးမႅၼ်ႈ ဢမ်ႇပႆႇပွင်ႇၸႂ်ၼႆၵေႃႈ ယႃႇပေလိုမ်း ထွမ်ႇၵူႈမိူဝ်ႈၵူႈဝၼ်းသေလႄႈ ပွင်ႇၸႂ် ဢမ်ႇၼၼ်ၵေႃႈ ဢူဝ်း ယူႇတၢင်းၼႆႉ တေပူႇၸေႃႇလႆႈတီႈလႂ် ပေႃးၸေးလေး ယူႇတၢင်းၼၼ်ႉ တေႁူမ်ႈႁွမ်းပွင်လႆႈတီႈလႂ် တွင်ႈထၢမ်ဢုပ်ႇဢူဝ်းပိၼ်ႇလၢႆႈ တၢင်းႁူႉတၢင်းမေႃ တၢင်းႁူႉတၢင်းႁၼ် ပိင်ႇၺႃႇၺၢၼ်ႇ ပီႈႁူႉသွင် ၼွင်ႉႁူႉၼိုင်ႈ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၽိုင်ပွင် ၽႃႇသႃႇၽိင်ႈထုင်း တၢင်းႁၢင်ႈလီ ၶိူဝ်းတႆးႁဝ်းၸွမ်းၵၼ် တီႈမၢႆၽူင်းၶၢဝ် ပေႃးၸေးလေးပၢၼ်ၵဝ်ႇလႆႈ။ မိူဝ်ႈၼႆႉပဵၼ်ဝၼ်းသိၼ်ဝၼ်းၽြႃး ၵဵဝ်ႇၸႃႇႁဝ်းၶႃႈထွမ်ႇယိၼ်း ၼႂ်းပလိၵ်ႈလူင် 11 သုၵ်ႈၶႃႈ။ မိူဝ်ႈၼႆႉ တေဢဝ်သုၵ်ႈထီႉသၢမ် မဵတ်ႉတႃႇသုၵ်ႈ ၵရၼီႇယမဵတ်ႉတႃႇသုၵ်ႈ ပိုတ်ႇၽုၺ်ႇပၼ်ႁဝ်းၶႃႈ ၸိူဝ်ႉၸၢတ်ႈလႆႈတႆႈလွႆး ၵျူဝ်းၵျူဝ်းပိူဝ်ႈပႅတ်ႈ ၼင်ႇႁိုဝ် ၵျူဝ်းၵျူဝ်းပိူဝ်ႈ တေၸဵဝ်းႁူင်ၸဵဝ်းႁၢႆ လႆၵႂႃႇၸွမ်းသၢႆၼမ်ႉ လပ်းၵႂႃႇၸွမ်းသၢႆၾႆး ႁဝ်းပီႈၼွင်ႉတႆးၵူႈၵေႃႉၵေႃႈ ၸဵဝ်းလႆႈယူႇလီမၢၵ်ႈမီးၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ။ လွတ်ႈလႆႈလွတ်ႈၸွမ်းၵၼ် လွတ်ႈဢမ်ႇလႆႈၵေႃႈ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် သႃႇထု ဢၼုမေႃးတၼႃႇ ဢဝ်ၼမ်ႉတွၼ်းၽွၼ်းလီၸွမ်းၵၼ်ၶႃႈ။ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မႂ်ႇသုင်ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ။ 062 649 9249။ သုၵ်ႈမၢႆသၢမ် ပိုၼ်းၵႅပ်ႈပလိၵ်ႈလူင် မဵတ်ႉတႃႇသုၵ်ႈလႄႈ ၼမ်ႉတွၼ်းၽွၼ်းလီမၼ်း။ ပလိၵ်ႈလူင် မဵတ်ႉတႃႇသုၵ်ႈၼႆႉ ယၢမ်းမိူဝ်ႈၽြႃးပဵၼ်ၸဝ်ႈႁဝ်း ယူႇသဝ်းတီႈၼႂ်းမိူင်းသႃႇဝတ်ႉထိ ၵျွင်းၸေႇတဝုၼ်ႇ ယၢမ်းၼၼ်ႉၼၼ်ႉ ၼႃႈသမ်ၶဝ်ႈဝႃႇၼၼ်ႉ ၸဝ်ႈရႁၢၼ်းၶဝ်ၸဝ်ႈ 500 ၸဝ်ႈ ယွၼ်းဢဝ်ၶူးလၢႆး တႃႇတေႁဵတ်းၵၢၼ်ၽႄတိူၼ်း ၽႃႇဝၼႃႇၵမ်ႇမထၢၼ်း တီႈၽြႃးပဵၼ်ၸဝ်ႈသေယဝ်ႉ ဢွၼ်ၵၼ်ၵႂႃႇယူႇသဝ်းတီႈၼႂ်းထိူၼ်ႇလူင်ႁိမဝၼ်ႇတႃႇၼၼ်ႉယဝ်ႉ။ ၸဝ်ႈရႁၢၼ်းၶဝ်ၸဝ်ႈ 500 ၸိူဝ်းၼၼ်ႉ ၶဝ်ၸဝ်ႈဝႆႉဢထိထၢၼ်ႇဝႃႈ ၽႂ်တေဢမ်ႇလႆႈလၢတ်ႈတေႃႇၵၼ် ဝႃႈၼႆသေ ဢွၼ်ၵၼ်ယူႇသဝ်းတႂ်ႈတူၼ်ႈမႆႉယႂ်ႇမႆႉလူင်သေ တိုဝ်းၵမ်ၽႄတိူၼ်းႁဵတ်းသၢင်ႈ ၵၢၼ်ၽႃႇဝၼႃႇၵမ်ႇမထၢၼ်းၵႂႃႇၵူႈၸဝ်ႈၸဝ်ႈယူႇယဝ်ႉ။ ၽီပႂ်ႉတူၼ်ႈမႆႉၸိူဝ်းၼၼ်ႉၵေႃႈ ၵွပ်ႈပိူဝ်ႈဢူမုၼ်ၸဝ်ႈရႁၢၼ်းၶဝ်လႄႈ ဢမ်ႇႁတ်းယူႇၼိူဝ်တူၼ်ႈမႆႉ ဢွၼ်ၵၼ်ႁွင်ႉဢဝ်လုၵ်ႈလၢင်းၶဝ်သေ လူင်းမႃးယူႇၸွမ်းတႂ်ႈတူၼ်ႈမႆႉတၢင်ႇတူၼ်ႈၸိူဝ်းၼၼ်ႉသေ ပႂ်ႉမုင်ႈမွင်း ဝၼ်းဢၼ်ၸဝ်ႈရႁၢၼ်းၶဝ်တေပွၵ်ႈမိူဝ်းၶိုၼ်းၼၼ်ႉယူႇယဝ်ႉ။ ၶဝ်ပႂ်ႉယူႇတၢင်းႁိုင်သေတႃႉၵေႃႈ ၵွပ်ႈပိူဝ်ႈၸဝ်ႈရႁၢၼ်းၶဝ်ဢမ်ႇမိူဝ်းတေဢဝ်ဝႃႇတီႈၼၼ်ႈၼႆလႄႈ ၼင်ႇႁိုဝ်ၸဝ်ႈရႁၢၼ်းၶဝ်ပေႃးတေဢမ်ႇႁတ်းယူႇသဝ်းၼၼ်ႉ ထိုင်ယၢမ်းၵၢင်ၶိုၼ်းမႃးၼၼ်ႉ ၽီၶဝ်ဢွၼ်လွၵ်ႇၼႄႁၢင်ႈ မဵဝ်းဢၼ်လီၵူဝ်လီႁေ သဵင်ဢၼ်လီၵူဝ်လီႁေ ပွႆႇပႃးဢၢႆတူႇဢၢႆၼဝ်ႈ ႁဵတ်းႁႂ်ႈၸဝ်ႈရႁၢၼ်းၶဝ် ၼွၼ်းၽၼ်ႁၼ်ဢမ်ႇလီ ၼွၼ်းၽၼ်ႁၼ်မဵဝ်းလီၵူဝ်လီႁေ ၸိူဝ်းၼၼ်ႉလႄႈယဝ်ႉ။ ၵမ်းၼၼ်ႉ ၸဝ်ႈရႁၢၼ်းၶဝ်ၵေႃႈ ယိၼ်းၵူဝ်ၼႃႇသေ ဢမ်ႇႁတ်းယူႇသဝ်းယဝ်ႉလႄႈ ၸင်ႇဢွၼ်ၵၼ်မိူဝ်းလၢတ်ႈၼႄတမ်ႈတီႈၽြႃးပဵၼ်ၸဝ်ႈယဝ်ႉ။ ၽြႃးပဵၼ်ၸဝ်ႈၵေႃႈ ၸင်ႇၸႂ်ႉၸဝ်ႈရႁၢၼ်းၶဝ် သွၼ်ဢဝ်မဵတ်ႉတႃႇသုၵ်ႈၼၼ်ႉ ႁႂ်ႈလႆႈၵူႈပႃးသေ ၶိုၼ်းၸႂ်ႉၸဝ်ႈရႁၢၼ်းၶဝ် ၵႂႃႇယူႇၶိုၼ်းတီႈၵဝ်ႇၼၼ်ႉယဝ်ႉ။ ၸဝ်ႈရႁၢၼ်းၶဝ်ၼႆႉၵေႃႈ ပေႃးႁွတ်ႈၽႅဝ်ၶိုၼ်းတီႈယူႇၵဝ်ႇယဝ်ႉ ဢွၼ်ၵၼ်ၵႂႃႇလွတ်ႈႁေႃးပိုၼ်းမဵတ်ႉတႃႇသုၵ်ႈပၼ် တီႈၼိူဝ်ၽီႁူၺ်ႈၽီလွႆ ၽီပႂ်ႉထိူၼ်ႇပႂ်ႉၶိူဝ်း ၽီပႂ်ႉတူၼ်ႈမႆႉတႄႇၵႂႃႇၸိူဝ်းၼၼ်ႉယဝ်ႉ။ ၵမ်းၼၼ်ႉ ၽီၶဝ်တင်းသဵင်ႈၼႆႉၵေႃႈ ယိၼ်းႁူမ်ၸူမ်းသိူဝ်း ႁၵ်ႉပႅင်းၸဝ်ႈရႁၢၼ်းၶဝ်မႃးသေ ဢမ်ႇႁတ်းႁဵတ်းႁၢႆႉတေႃႇၸဝ်ႈရႁၢၼ်းၶဝ်သင်သေ ဢွၼ်ၵၼ်လူလွမ်ပႂ်ႉပႃးပၼ်ၸဝ်ႈရႁၢၼ်းၶဝ်ၸဝ်ႈ တင်းမူတ်းတင်းသဵင်ႈယဝ်ႉ။ ယူႇၵႂႃႇမူၼ်ႈမူၼ်ႈသိူဝ်းသိူဝ်းႁင်းၶဝ်ယူႇယဝ်ႉ။ ၸဝ်ႈရႁၢၼ်းၶဝ်ၼႆႉၵေႃႈ လႆႈထၢင်ႇႁၢင်ႈၶတ်းၸႂ် ႁဵတ်းသၢင်ႈၽႄတိူၼ်း ၽႃႇဝၼႃႇ ဝိပသ်သၼႃႇ ၵမ်ႇမထၢၼ်းတြႃးၵႂႃႇ ၽႂ်မၼ်းၵူႈၸဝ်ႈၵူႈပႃး ဝႃႈၼင်ႇၼႆယဝ်ႉ။ ၵွပ်ႈၼႆလႄႈ ၼမ်ႉတွၼ်းၽွၼ်းလီမၼ်း မဵတ်ႉတႃႇသုၵ်ႈၼႆႉ ပေႃးႁဝ်းၵႆႉႁေႃးၵႆႉလွတ်ႈ ၵႆႉလႆႈထွမ်ႇငိၼ်းဢဝ် ပေႃးၼႆၸိုင် ႁႄႉၵင်ႈလႆႈ ဢၼ်ႁဝ်းၸင်းပိူၼ်ႈ ဢၼ်ပိူၼ်ႈၸင်းႁဝ်း ၸိူဝ်းၼၼ်ႉသေ ၵႃႈပဵၼ်ၵူၼ်း ၵႃႈပဵၼ်ၽီ ၵႃႈပဵၼ်သတ်းတင်းသဵင်ႈ ၸိူဝ်းၼၼ်ႉ မီးၸႂ်မဵတ်ႉတႃႇၵရုၼႃႇ ႁၵ်ႉပႅင်းဢိတ်းလူ ၼိူဝ်ႁဝ်းမႃး ၵူႈၶၢဝ်းယၢမ်းသေ ၵႂႃႇတီႈလႂ် ယူႇတီႈလႂ် သဝ်းတီႈလႂ်ၼႆၵေႃႈ ၽီႁၵ်ႉၵူၼ်းပႅင်း ဝၼ်းလႅင်းၶမ်ႈၼႂ် သိူဝ်းၸႂ်ယူႇမူၼ်ႈ လွတ်ႈၽေးလွတ်ႈယၢၼ် ဢေႇၵၢၼ်ႇၵတ်းယဵၼ် ဢမ်ႇမီးၽေးၶဵၼ်သင် ဝႃႈၼင်ႇၼႆယဝ်ႉ။ ပလိၵ်ႈလူင် မဵတ်ႉတသုတ်ႉတပႃႇလိၸဝ်ႈ။ Yassānubhāvato yakkhā neva dassenti bhīsanaṃ, yamhi cevānuyuñjanto rattindivamatandito, sukhaṃ supati sutto ca pāpaṃ kiñci na passati, evamādiguṇūpetaṃ parittaṃ taṃ bhaṇāma he. Karaṇīyamatthakusalena yantaṃ santaṃ padaṃ abhisamecca, sakko ujū ca suhujū ca suvaco cassa mudu anatimānī, santussako ca subharo ca appakicco ca sallahukavutti, santindriyo ca nipako ca appagabbho kulesvananugiddho. Na ca khuddamācare kiñci yena viññū pare upavadeyyuṃ, sukhino vā khemino hontu sabbasattā bhavantu sukhitattā. Ye keci pāṇabhūtatthi tasā vā thāvarā vanavasesā, dīghā vā ye vā mahantā majjhimā rassakā aṇukathūlā, တိဋ္ဌာ ဝါ ယေ ဝ အတိဋ္ဌာ ယေ ဝ ဒူရေ ဝသန္တိ အဝိဒူရေ ဘူတာ ဝါ သမ်ႇပဝေႇသီ ဝါ သဗ္ဗသတ္တႃႇ ဘဝန္တု သုခိတတႃႇ။ ၼ ပရော ပရံ နိကုပ္ပေတ ၼႃႇတိမဉ္ၺေတ ကတၸ်ႉသိ ၼ ကိဉ္ၸိ ပျႃႇရောၸၼႃႇ ပရိၵသိဉ္ၺ ၼ ညမဉ္ၺသ တုက္ခမိစ္ၸေယ။ မႃႇတႃႇ ယတႃႇ နိယံ ပုတ္တမႃႇယုသႃႇ ဧကပုတ္တမနုရက္ခေ။ ဧဝံပိ သဗ္ဗဘူတေသု မာႇၼသံႇ ဘဝယေ အပရိမာႇၼံ။ မတ္တေႇၸ သဗ္ဗရောၵသ်သမ္ႁိ မာႇၼသံႇ ဘဝယေ အပရိမာႇၼံ။ ဥဒ္ဓံ အဒေါ ၸ တိရံၸ သမ္ပတံ အဝေရမသပတံ။ တိဋ္ဌံ ၸရံ နိသိဏ္ၼော ဝ သယာၼော ယႃႇဝတဿ ဝိတမိတ္တော။ ဧတံ သတိံ အဓိဋ္ဌေယ ဗြဟ္မမတ္ထံ ဝိဟာရမိထမႃႇဟု။ တိဋ္ဌံၸ ၼုပကမ္မ သီလဝါ ဒသ်သၼေႇၼ သမ္ပန္ၼော ၵႃႇမေသု ဝိၼယၵေႇတံ ၼ ႁိ ၸႃႇတုၵ်ႉၵပသေႇယ ပုၼရေႇတိ။ မဵတ်ႉတသုတ်ႉတံ ၼိတိတံ။ သႃႇထု သႃႇထု သႃႇထု။ သႃႇထု သႃႇထု သႃႇထုၶႃႈ။ မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ယွၼ်းၽတ်ႉတႃႇ သႃႇထု ဢၼုမေႃးတၼႃႇ ၸွမ်းတႃႇၼလီ သီႇလမျၢတ်ႈ ၽႃႇဝၼႃႇမျၢတ်ႈ တၢင်းၵျၢင်ႉလီ ၵမ်လီ တၢင်းဝူၼ်ႉလီ ႁဵတ်းလီ လၢတ်ႈလီ ပႃႇရမီႇ တီႈလႆႈၸွႆႈထႅမ်သၢင်ႈၵၼ်မႃး ပၢၼ်ၵူၼ်းႁဝ်း ၶႂ်ႈလႆႈမႃးၵိူတ်ႇဝႃႈ ႁူပ်ႉထူပ်းထိုၵ်ႇၺႃးၵၼ် ပဵၼ်ၶိူဝ်းလဵဝ်ၵၼ် ယူႇလူၵ်ႈၵမ်ႇၽႃႇ လေႃးၵႃႉလဵဝ်ၵၼ် ၶႅၼ်းတေႃႈဢဝ်တၢင်းမဵတ်ႉတႃႇတြႃး ယူႇလူၺ်ႈၵၼ်သေလႄႈ ယူႇလီမၢၵ်ႈမီးၵၼ် သၢင်ႈပႃႇရမီႇ ႁဵတ်းဝႆႉထႃႈ ဢမ်ႇဝႃႈၸၢတ်ႈၼႆႉၸၢတ်ႈၼႃႈ ယူႇလီမၢၵ်ႈမီး ပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ ၸိူဝ်းၸၢမ်းပႆႇလႆႈသျႄးၵေႃႈ ယွၼ်းတၢင်းမဵတ်ႉတႃႇတြႃး ၸႃႇၵၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈ။ ပီႈၼွင်ႉႁဝ်းၶႃႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၵဵင်းလၢဝ်း တၢင်းၼွၵ်ႈဝဵင်းၵဵင်းလၢဝ်း ထမ်ႈၵဵင်းလၢဝ်း ၵႂႃႇတီႈၼွၵ်ႈဝဵင်းၵဵင်းလၢဝ်း တီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင်ဢေႃႈ။ တေမီးသႅင်ႇၸိုဝ်ႈဝႃႈ လၢၼ်ႉၼႃႇပီႇၵိူဝ်ႇရီႇ တီႈပိူၼ်ႈၶၢႆၵရိယႃႇၵၢၼ်ႁဵတ်းၶဝ်ႈမုၼ်း ၶဝ်ႈၵႂႃႇတီႈၼၼ်ႈ ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းလႆႈတီႈၼၼ်ႈ။ ယဝ်ႉၵေႃႈ တၢင်းမိူင်းငၢႆး ၼႃးဝၢႆ မိူင်းၼႃႉ ၵႂႃႇၼႂ်းသဵၼ်ႈတၢင်းလူင် ဝဵင်းမိူင်းငၢႆး ပေႃးလုၵ်ႉၵဵင်းလၢဝ်း ပူၼ်ႉၵၢတ်ႇမိူင်းငၢႆးမႃး သႅင်ႇပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်ႈ တီႈပိူၼ်ႈၶၢႆၶူဝ်းၵုၼ်ႇၵိုၼ်းၵိုၼ်း ၼႃႈသႅင်ႇ သိုဝ်ႈတၢင်းၽၵ်းတူဝၢင်းၵျွင်း ၵျွင်းၵဵင်းယိုၼ်းဢေႃႈ။ ယဝ်ႉၵေႃႈ ပီႈၼွင်ႉတၢင်းမိူင်းပၢဝ်ႉၼေႃႈ ၵႂၢင်ႈယႂ်ႇတၢၼ်ႇလႂ်ၶႃႈ ဝဵင်းမိူင်းပၢဝ်ႉ ၸႄႈတွၼ်ႈၵဵင်းမႆႇ ပုၵ်ႉၸေႃႇၵူဝ်းၵႆႇ တီႈၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ ႁူမ်ႈၵိၼ် ႁူမ်ႈလူႇ ႁူမ်ႈလွင်း ပွင်ပိတ်ႉၸေးဝတ်ႉထုငိုၼ်းလႆႈ တီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽေ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉတၢင်းဝဵင်းႁႅင်ၶႃႈဢေႃႈ ၼႂ်းဝဵင်း ဝဵင်းႁႅင်ၶႃႈ ၵႂႃႇတီႈဝၢၼ်ႈပႃႇၽႆႇ တီႈသႅင်ႇႁိူၼ်းၼွင်ႉၼၢင်းပေႇ မႄႈပႃႇရၢင်ႇ သႅင်ႇပိူၼ်ႈၸပ်းၵၼ်တင်း သႅင်ႇၼမ်ႉမၼ်း ပတထ သႅင်ႇယႂ်ႇ ၸပ်းၵၼ်တင်းသႅင်ႇ တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းလႆႈတီႈၼၼ်ႈ ႁိမ်းသႅင်ႇတီႈပိူၼ်ႈႁပ်ႉၵိၼ်ၸၢင်ႈၵႅတ်ႇၶူၼ်ႁူဝ်ၼၼ်ႉပႃးၶႃႈၼေႃႈ။ ယဝ်ႉၵေႃႈ တၢင်းမူင်ႈပွၵ်ႉ သၼ်ယွမ်ႇသၢမ်ပူး ၵႂႃႇတီႈသၼ်ယွမ်ႇသၢမ်ပူးၶဝ် တီႈႁိူၼ်းမႄႈထဝ်ႈသႅင် ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းတီႈၼၼ်ႈ တၼ်းၶိုတ်းယူႇၶႃႈၼေႃႈ။ ယဝ်ႉၵေႃႈ တၢင်းပဵင်းလူင်လၵ်းတႅင်ႇ ၵႂႃႇတီႈသႅင်ႇၸိၼ်ႉၸႅင်ႈၸေး ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင် တီႈၼၼ်ႈတီႈလဵဝ်ၶႃႈ ႁူမ်ႈႁွမ်းပွင်တီႈၼၼ်ႈ ပုၵ်ႉၸေႃႇၵူဝ်းၵႆႇ တီႈၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉၵေႃႈ လႆႈတီႈၼၼ်ႈၶႃႈ။ မိူၼ်ၼင်ႇမႄႈလဵင်ႉ တၢင်းမႄႈသူၺ်ႇ လွႆဝႃးဝီး လွႆၸၢင်ႉ ဢူဝ်း မိူဝ်ႈဝႃးၼႆႉ ပိူၼ်ႈလႆႈထုၵ်ႇထႅင်ႈဢေႃႈ ပီႈၼွင်ႉႁဝ်းၶႃႈ လႆႈႁူၵ်းသွင် ၸူမ်းၸွမ်းၶႃႈ ပီႈၼွင်ႉႁဝ်းၶႃႈ တၢင်းမႄႈသူၺ်ႇ လွႆဝႃးဝီး လွႆၸၢင်ႉ တီႈလႆႈၵႂႃႇပုၵ်ႉၸေႃႇ တီႈၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ လႄႈလႂ်ပၢတ်ႈလႂ်ၵေႃႈပႅၵ်ႉသမ်ႉဝႃႈ ယူႇယၢၼ်ၵႆ ၵေႃႈလႆႈၵႂႃႇပုၵ်ႉၸေႃႇတီႈသၢၼ်သူမ်ႇတဵတ်ႉ ၽြႃးၼရေးသူၼ် မႁႃႇရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် ဢလူဝ်း မႄႈလဵင်ႉၼေႃႈ ပိူၼ်ႈတေတီႈႁႆႈတီႈသူၼ်ပိူၼ်ႈၶႃႈ။ ဝၼ်းၵျႃႇသပတေး ဝၼ်းၽတ်း တီႈ 20 လိူၼ် 8 တုတိယမႂ်ႇ ၶိုၼ်ႈ 3 ၶမ်ႈ ၶႅမ်ႉၼႃႇၶႃႈ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ်ၼေႃႈ။ ပိူၼ်ႈလႆႈသူၼ်ထႅင်ႈႁူၺ်ႇငဝ်း ၸူမ်းၸွမ်းယႂ်ႇယႂ်ႇၼမ်ၼမ်ၶႃႈ။ ပိူၼ်ႈပုၵ်ႉၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ တီႈႁိူၼ်းမႄႈပႃႈၵီႇ တၢင်းတူၵ်းသႅင်ၼမ်ႉမၼ်းၽီႇထီႇ ၼိူဝ်ႁူင်းလိၵ်ႈလဵၼ်ႈသႃလႃး တီႈပိူၼ်ႈမႄးလူတ်ႉမႄးၵႃးဢေႃႈ။ မႄႈၶၸၢၼ်း ပူင်ၼမ်ႉမႆႈ တီႈသႅင်သူတ်းသႂ်ၶႃႈ တီႈပိူၼ်ႈၶၢႆၽူင်းၶၢႆမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈ သီလႅင်လႅင်ၼၼ်ႉၶႃႈ။ ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်း လႆႈတီႈၼၼ်ႈၶႃႈဢေႃႈ။ ယဝ်ႉၵေႃႈ တႃႇဝုၼ်ႇပုၼ်ႈၽွၼ်း ဝၼ်းလီဝၼ်းမျၢတ်ႈဝၼ်းထုၼ်း ၼႂ်းဝူင်ႈၼႆႉ ပီႈၼွင်ႉႁဝ်းၶႃႈ တေဢဝ်ဝၼ်းမိူဝ်ႈၼႆႉ တေႃႇပေႃးထိုင်ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 23 ဝၼ်းတီႈႁဝ်းၶႃႈတေၵႂႃႇ လူႇၵၢပ်ႈဢၢပ်ႈ ဝတ်ႉထုငိုၼ်း လူႇၵၢပ်ႈဢၢပ်ႈ သၢင်ႇၵၢၼ်းၵမ်ဝႃႈ တဵၼ်းၶဝ်ႈဝႃႈ ယဝ်ႉၵေႃႈ လူႇတူၼ်ႈငိုၼ်း ဢွၼ်တၢင်းတီႈတေၶဝ်ႈဝႃႈ ၼိုင်ႈဝူင်ႈ တီႈၵျွင်းပုတ်ႉ ၸေႇတီႇထၢတ်ႈလွႆငိူၵ်ႈ ဢိူင်ႇၼႃးသၢႆး တူင်ႇဝဵင်းလီႇၸေႇတွၼ်ႇ လမ်းပုၼ်းၶႃႈ။ ဝၼ်းလီဝၼ်းမျၢတ်ႈဝၼ်းထုၼ်း ၼႂ်းၽွင်းယၢမ်းလိူၼ် 8 တုတိယမႂ်ႇၼႆႉၵေႃႈ တေမီးဝၼ်းၵျႃႇသပတေး ဝၼ်းၽတ်း တီႈ 20 လိူၼ် 8 မႂ်ႇ 3 ၶမ်ႈ၊ ဝၼ်းၸၼေႇ ဝၼ်းသဝ် တီႈ 22 လိူၼ် 8 မႂ်ႇ 5 ၶမ်ႈ၊ ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 23 လိူၼ် 8 မႂ်ႇ 6 ၶမ်ႈ ၶိုၼ်ႈ 6 ၶမ်ႈ။ ဢၼ်ၼႆႉ ဝၼ်းလီဝၼ်းမျၢတ်ႈဝၼ်းထုၼ်းၶႃႈ။ လဵင်ႉၸဝ်ႈတီႈၸဝ်ႈတၢင်းၼႄႇ သိုဝ်ႉလူတ်ႉလႃးၵႃးၶီႇၼႄႇ ဢလူဝ်း ၶႅမ်ႉလီၼႃႇ ၼႂ်းဝူင်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ တၢင်းမိူင်းတႆးလႄႈ မိူင်းထႆး မိူၼ်ၼင်ႇပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၶႃႈၼေႃႈ။ ဢလူဝ်း ၺႃးတေလႆႈႁူဝ်သႅၼ် ပေႃးၸေးလေး ပေႃးဢမ်ႇမီးၽႂ်မႃးႁၢမ်ႈသီးၼႆ ၺႃးဝႃႈသႅၼ်ပၢႆ။ ၼၼ်ႉလူး ပီႈၼွင်ႉႁဝ်းၶႃႈ လႆႈတၢၼ်ႇၼႆႉၵေႃႈလီၼေႃႈ။ ပေႃႈလဵင်ႉမႄႈလဵင်ႉ တၢင်းတႃႈၶီႈလဵၵ်းၶႃႈ ပိူၼ်ႈၶႃႈမႃးပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထုငိုၼ်းလႆႈ တၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႈသၼ်ၵွင် ယူႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵၢင် ယူႇတီႈၼႃႈၵၢတ်ႇသၼ်ၵွင်ဢေႃႈ။ ၵိဝ်ႇပႃႉဝၢၼ်ႈလူင် ဝၢၼ်ႈလဵၼ်ႈ ၵႂႃႇတီႈၵိဝ်ႇပႃႉဝၢၼ်ႈလူင် တီႈသႅင်ႇႁိူၼ်း ပေႃႈလုင်းပသိတ်ႉ ပသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်ႇၽႆႇၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၶႃႈ။ ပီႈၼွင်ႉၸၢင်ႉသၢမ် ၸဵင်ႇၶမ်း ၵဵင်းသႅၼ်ဢေႃႈ။ ဢႃးၵူဝ်း ၵႂႃႇတီႈၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်း လႆႈတီႈၼၼ်ႈၶႃႈ။ မိူၼ်ၼင်ႇမႄႈလဵင်ႉတၢင်းဝဵင်းၶျႆး ပီႈၼွင်ႉတၢင်းၵဵင်းႁၢႆးၼေႃႈ တီႈလႆႈတွင်ႈထၢမ် ဝၼ်းႁူဝ်ၶဝ်ႈ လိူၼ် 8 ပဵၼ်ဝၼ်းဢီႈသင် ပေႃႈၸေးလေး။ ဢူဝ်း ပဵၼ်ဝၼ်းဢၢင်ႇၵႃႇၵူၺ်းၼႃႇဝႃႈ။ ဝၼ်းဢၢင်ႇၵႃႇၼၼ်ႉ ပဵၼ်ဝၼ်းပႅတ်ႈ ပဵၼ်လိူၼ်မႃႉၶၢမ်ႇ ၶွင်ၵူၼ်းလုၵ်ႈ ဝၼ်းဢၢင်ႇၵႃႇ လိူၼ် 8 ၼေႃႈ။ ပေႃးၸိူင်ႉၼင်ႇၼၼ် ႁႂ်ႈမႄႈလဵင်ႉတေႃႉငိုၼ်းၶမ်းၽၢၵ်ႇဝႆႉ ၼႂ်းဝၼ်းၵျႃႇသပတေး ဝၼ်းၽတ်း တီႈ 20 လိူၼ်မႂ်ႇ ၶိုၼ်ႈ 3 ၶမ်ႈၼၼ်ႉၼေႃႈ။ မႂ်ႇ 3 ၶမ်ႈၼၼ်ႉ ၶႅမ်ႉၼႃႇ ပေႃႈလဵင်ႉမႄႈလဵင်ႉႁဝ်းၶႃႈၼေႃႈ။ တေႃႉဝႆႉၼႂ်းၼၼ်ႉၶႃႈ။ မိူဝ်ႈဝႃး ပိူၼ်ႈလႆႈႁႃသွင်ပၢႆ ၸူမ်းၸွမ်းၶႃႈၼေႃႈ။ ပီႈၼွင်ႉတၢင်းၼႂ်းဝဵင်းၵဵင်းႁၢႆး ပႃႇၵေႃႇလမ် ပႃႇၵေႃႇတႆးယႂ်ႇ ၵႂႃႇတီႈသႅင်ႇၶဝ်ႈသၢၼ်လၢၼ်ႉၼႃး ၶွင်ပေႃႈလုင်းထဝီ ၵွင်ၶမ်း ယူႇတီႈသီႇယႅၵ်ႈလဵၼ်ႇႁႃႈ တၢင်းၽႄသီ တၢင်းလဵၼ်ႇႁႃႈ တီႈမီးသဝ်ၾႆးၶဵဝ်ၾႆးလႅင် တမ်းယူႇတီႈၼႃႈသႅင်ႇဢေႃႈ။ ဢမ်ႇၼၼ် တေမႃးၼွၵ်ႈဝဵင်း ၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ႇ ၵႂႃႇၺႃးၼႃႈသိမ်း ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ်ႇ တီႈမီးတိုၵ်းသူင်လိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၶႃႈ။ ယဝ်ႉၵေႃႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း ႁိမ်းႁွမ်းဝဵင်းၶျႆးၼႆႉ ႁိမ်းႁွမ်းဝၢၼ်ႈတၢႆႉတႃႈလေႃႉၼႆႉ ၸႃႉၸိူဝ်းၼႆႉ ပႃးၵၼ်ၵႂႃႇပုၵ်ႈၸေႃႇတီႈဝၢၼ်ႈတၢႆႉတႃႈလေႃႉ တီႈႁိူၼ်းၶွင်ပီႈၼၢင်းဝိလႆး တီႈပိူၼ်ႈႁပ်ႉၵိၼ်ၸၢင်ႈ ၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ဝၢၼ်ႈတၢႆႉတႃႈလေႃႉ ပိူၼ်ႈႁွင်ႉဝႃႈ ပွၵ်ႉမူႇတီႈ 18 ၶဝ်ႈၵႂႃႇၼႂ်းသွႆး 3 မွၵ်ႈ 50 ယၢင်ႈယဝ်ႉ တွင်ႈထၢမ်ႁႃႁိူၼ်း ပီႈၼၢင်းဝိလႆး တီႈပိူၼ်ႈႁပ်ႉၵိၼ်ၸၢင်ႈ ၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ဢွၵ်ႇတႃႈပႆတၢင်းၵႆ ၶၢႆႉတီႈယူႇတီႈၵိၼ်တီႈသဝ်း ၸႃႉၸိူဝ်းၼႆႉၵေႃႈ ၵျႃႇသပတေး ဝၼ်းၽတ်း တီႈ 20၊ ၸၼေႇ ဝၼ်းသဝ် တီႈ 22၊ တၼင်းၼူၺ်ႇ ဝၼ်းတိတ်ႉ တီႈ 23 ၼႂ်းဝူင်ႈၼႆႉ ပဵၼ်ပုၼ်ႈၽွၼ်းလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸမ်ပႆႇလႆႈသျႄးၵေႃႈ ယွၼ်းတင်းမဵတ်ႉတႃႇတြႃးသေလႄႈ သျႄးပၼ်ၼမ်ၼမ်ၶႃႈ။ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၸွမ်း ၸဝ်ႈတႃႇၼ ၸဝ်ႈဝေႇယႃႇဝိၸ်ႉၸ ၸဝ်ႈတၵႃး ၸိုဝ်ႈဝႃႈ ၸၢႆးသၢင်ႇၵီႇမွင်ႇ လႄႈ ၼၢင်းၸၢမ်ႇငိုၼ်းၶႃႈ။ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၼႂ်းပၢၼ်ၵူၼ်း လူႇၵၢပ်ႈဢၢပ်ႈဝႆႉ ၸၢတ်ႈၼႆႉၸၢတ်ႈၼႃႈ ပဵၼ်ဝတ်ႉထုငိုၼ်း 106 ပျႃး 106 ဝၢတ်ႇ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇဢေႃႈ။ ဢၼုမေႃးတၼႃႇ သႃႇထု ၸွမ်း ၸိုဝ်ႈဝႃႈ ၸၢႆးၸေႃးတိၵ လႄႈ ၼၢင်းဝူဝ်ႇယိင်း ယဝ်ႉၵေႃႈ လုၵ်ႈယိင်း ယိင်းၶႆႇလၢဝ် ႁွပ်ႇဢဝ်လုၵ်ႈ ၸုင်ဢဝ်လၢၼ် သိုပ်ႇသၢၼ်ပွင်ၵၢၼ်လီ ၵွင်းမူးၵုသူဝ်ႇ ပဵၼ်တႃႇၼပႃႇရမီႇ ႁူမ်ႈႁွမ်းပွင်ၵၼ် ပဵၼ်ဝတ်ႉထုငိုၼ်း ၶဝ်ႈမႃးထႅင်ႈ 205 ၶၼ် 250 ဝၢတ်ႇ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇဢေႃႈ။ ယဝ်ႉၵေႃႈ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇ ၸွမ်း ၸိုဝ်ႈဝႃႈ ၼၢင်းၽွၼ်း ႁူမ်ႈလူၺ်ႈၼႃႈႁိူၼ်းတႃယေး ယူႇတၢင်းလွႆသၵဵတ်း ၵဵင်းမႆႇ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ သၢမ်ၶၼ် 30 ဝၢတ်ႇ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇဢေႃႈ။ ဢၼုမေႃးတၼႃႇ သႃႇထု ၸွမ်းတႃႇၼ တၢင်းလီ ၵွင်းမူးၵုသူဝ်ႇ။ ဢၼ်ၼႆႉ ၸိုဝ်ႈဝႃႈ ၸၢႆးမွင်ႇ ၼၢင်းၶွင်ႇ ၼွင်ႉၸၢႆးဢွၼ်ႇၼွႆႉၶႃႈ ယူႇတၢင်းပႃႇလႅတ်ႇၼေႃႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်ထႅင်ႈ 100 ဝၢတ်ႇ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၶႃႈဢေႃႈ။ လိူဝ်သေၼၼ်ႉ မဝ်ႇၵႃး တၢင်းၵဵဝ်ႇၸႃး သၢင်ႈပႃႇရမီႇ ၼႂ်းပၢၼ်ၵူၼ်း ဢၼုမေႃးတၼႃႇ သႃႇထု ၸွမ်း ၸိုဝ်ႈဝႃႈ ၸၢႆးၶွင်ႇ ၼၢင်းသႅင် သဵမ်းလၢႆၶႃႈ။ ယဝ်ႉၵေႃႈ ၸၢႆးၶမ်း ၸၢႆးယွၼ်း ၸၢႆးၶမ်း ၼၢင်းပၢၼ်ႇ ၸၢႆးၺူဝ်ႉ ယဝ်ႉၵေႃႈ ၸၢႆးသိၼ်ၶႃႈ။ ဢူဝ်း ႁွပ်ႇဢဝ်လုၵ်ႈၸုင်ဢဝ်လၢၼ် ၽွမ်ႉၽဵင်ႇၽွမ်ႉႁူမ်ႈၵၼ် ႁူမ်ႈၵိၼ် ႁူမ်ႈတၢၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ပၢၼ်ၵူၼ်းထႅင်ႈ 200 ဝၢတ်ႇ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၶႃႈ။ ၵၢၼ်လီ ၵွင်းမူးၵုသူဝ်ႇ ၸဝ်ႈတႃႇၼ ဢၼုမေႃးတၼႃႇ သႃႇထု ၸွမ်း ၸိုဝ်ႈဝႃႈ ၸၢႆးသု ၼၢင်းထွၼ် ယဝ်ႉ ပၢင်ၼွႆႉၼႆႉၶႃႈၼေႃႈ ယူႇတၢင်း ပီႈၼွင်ႉဝၢၼ်ႈၼွင်ၶဵဝ်ၶႃႈ ႁူမ်ႈလူၺ်ႈလုၵ်ႈလၢင်းလုၵ်ႈလၢၼ်ၶႃႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇဝႆႉ ၼႂ်းပၢၼ်ၵူၼ်း လူႇၵၢပ်ႈဢၢပ်ႈဝႆႉ ၸၢတ်ႈၼႆႉၸၢတ်ႈၼႃႈသေလႄႈ တႃႇဝုၼ်ႇပုၼ်ႈၽွၼ်းၼိုင်ႈၵေႃႈ လူႇၵၢပ်ႈဢၢပ်ႈပၼ် ၽူႈႁဵတ်းဝတ်ႉႁဵတ်းၵၢမ်ႇ ၵေႃႉႁဵတ်းဝတ်ႉႁဵတ်းၵၢမ်ႇ ဝတ်ႉထုငိုၼ်း 100 ဝၢတ်ႇၶႃႈ။ ဢၼုမေႃးတၼႃႇ သႃႇထု ၸွမ်း ၸိုဝ်ႈဝႃႈ ၼၢင်းသူၺ်ႇ ၸၢႆးၼွႆႉ လူႇပၼ် ၵေႃႉတီႈပဵၼ်ၽူႈႁဵတ်းဝတ်ႉႁဵတ်းၵၢမ်ႇ ၵေႃႉႁဵတ်းဝတ်ႉႁဵတ်းၵၢမ်ႇလႄႈ ပေႃႈၵိူတ်ႇမႄႈၵိူတ်ႇၶႃႈ ပဵၼ်ဝတ်ႉထုငိုၼ်းထႅင်ႈ 20 ဝၢတ်ႇ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇ။ ၼႃႇမ ၸိုဝ်ႈသဵင် ၵိုတ်းထႅင်ႈတင်းၼမ် ပႂ်ႉထႃႈထွမ်ႇယိၼ်း ၵူႈမိူဝ်ႈၵူႈဝၼ်းသေလႄႈ သျႄးပၼ် ၵူႈမိူဝ်ႈၵူႈဝၼ်း မိူၼ်ၼင်ႇ ပီႈၼွင်ႉတၢင်းဝဵင်းလမ်းပၢင်း ဢူဝ်း ၼႂ်းဝဵင်းၵႂၢင်ႈယႂ်ႇတၢၼ်ႇလႂ်ၶႃႈ ပုၵ်ႈၸေႃႇၵူဝ်းၵႆႇ တီႈၼင်ႈၽိူၵ်ႇဢၢင်ႇၶၢဝ် ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်ၵေႃႈ တၼ်းၶိုတ်းယူႇၶႃႈ တီႈသႅင်ႇမီးပႃႇမႃႇလီႇ ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃး တႃႈလူတ်ႉမေႇထႃႇ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈ ပီႈၼွင်ႉႁဝ်းၶႃႈ။ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈ ယူႇၵၼ်တီႈၼႃႈႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼၼ်ႉၶႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵူႈၵႂႃႇတီႈၼူၼ်းထပူႇရီးဢေႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၵေႃႈ ၵႂႃႇတီႈ သုၵ်ႉသဝတ်ႉ 92 ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းၶုၼ်ယူမ် မႄႈႁွင်ႈသွၼ်ၼေႃႈ ပုၵ်ႈၸေႃႇၵူဝ်းၵႆႇ တီႈၼင်ႈၽိူၵ်ႇဢၢင်ႇၶၢဝ် ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထုငိုၼ်းၵေႃႈ တၼ်းၶိုတ်းယူႇၶႃႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်ဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ ယူႇတီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇၶႃႈ။ ယဝ်ႉၵေႃႈ ၼွၵ်ႈဝဵင်းၵေႃႈ ၵႂႃႇတီႈဝၢၼ်ႈ ဢၼ်ၼႆႉၶႃႈ ဝၢၼ်ႈမႆႉငႄႈလွႆၶေႃ တီႈႁိူၼ်းမႄႈၶူးတွႆႇ ပေႃႈၶူးၸမ်လိူၼ် လူင်းၵႂႃႇတၢင်းဝၢၼ်ႈမႆႉငႄႈလွႆၶေႃ ၶၢမ်ႈၶူဝ်ငွၵ်းၵႂႃႇၽၢႆႇသၢႆႉ ဝၢႆႇၼႃႈၶိုၼ်ႈၵုင်း ႁိူၼ်းမႄႈၶူးတွႆႇ ပေႃႈၶူးၸမ်လိူၼ် တေယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ယဝ်ႉၵေႃႈ ပီႈၼွင်ႉတၢင်းဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉတၢင်းႁူၺ်ႈၽႃ ၵူႈၵႂႃႇတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း တီႈဝၢၼ်ႈမွၵ်ႇၸမ်ပေႇ တီႈႁိူၼ်းမႄႈပႃႈၺုၼ်ႉ ပေႃႈပုင်ႇမိူင်းသုၵ်းၼၼ်ႉၶႃႈ။ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်လႆႈ။ ပီႈၼွင်ႉတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး မိူင်းပၢႆး ၼႂ်းဝဵင်းၼွၵ်ႈဝဵင်းဢေႃႈ ၵႂႃႇတီႈသႅင်ႇၼၢင်းသၢင်းလုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇလႄႇဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ၼႂ်းဝၼ်းမိူဝ်ႈၽုၵ်ႈၼၼ်ႉ ပဵၼ်ဝၼ်းဢၢင်ႇၵႃႇ ဝၼ်းၵၢၼ်းတီႈ 18 ၶႃႈ ၼႂ်းလိူၼ်ႁူၺ်ႇတီႈ 7 ပီႈၼွင်ႉထႆး ဢင်းၵိတ်ႉလႄႈၵလႃးဢေႃႈ။ လိူၼ်ပီႈၼွင်ႉတႆးႁဝ်းၶႃႈ တင်းမိူင်းတႆးလႄႈမိူင်းထႆး တေပဵၼ်လိူၼ် 8 တုတိယမႂ်ႇ ၶိုၼ်ႈ 1 ၶမ်ႈ ပီႈၼွင်ႉႁဝ်းၶႃႈၼေႃႈ။ ပႅၵ်ႉသမ်ႉဝႃႈ 1 ၶမ်ႈ ၸၢင်ႉၶဵဝ်ၸၢင်ႉၶမ်း ယုၵ်ႉတိင်ႇတမ်းမႃး ထိုင်ႁိူၼ်းထိုင်ယေးၵေႃႈယဝ်ႉ။ ၵူၺ်းၼႃႇဝႃႈ ႁူပ်ႉထူပ်းၺႃးဝၼ်းပႅတ်ႇၶႃႈ လိူၼ် 8 ၵေႃႈ 8 ဝၼ်းလဵဝ် 8 ဝၼ်းဢၢင်ႇၵႃႇ မင်ႇၵလႃႇလီ မင်ႇၵလႃႇမျၢတ်ႈ ၶိူဝ်းတႆးႁဝ်း လႄႇၵၼ်ငိူင်ႉဝႄႈ ပေႃးပဵၼ်လိူၼ် 8 တိပ်ႇၺႃးဝၼ်းဢၢင်ႇၵႃႇ။ ၵူၺ်းၼႃႇ ဝၼ်းပႅတ်ႇ သိုဝ်ႈတၢင်းလိူၼ်မူၼ်း မိူၼ်ၼင်ႇဝၼ်းတီႈတေၶဝ်ႈဝႃႇၼႆႉ ဢလူဝ်း မင်ႇၵလႃႇလီ မင်ႇၵလႃႇမျၢတ်ႈ ဢႃႇၼႃႇလိူၼ်မူၼ်းမႂ်ႇ 15 ၶမ်ႈ လိူၼ်မူၼ်းတဵမ်ႁူၺ်ႇ ပေႉဝၼ်းပႅတ်ႇ ပီႈၼွင်ႉႁဝ်းၶႃႈၼေႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2566 ဝႃႇ၊ သၵ်ႉၵရဵတ်ႈပီတႆး 2117 ၼီႈ၊ ပီဢင်းၵိတ်ႉ 2023 ပီၵေႃးၸႃႇ 1385 ၶု။ မိူဝ်ႈလဵဝ်ပဵၼ်ပီပၢင်တၢႆးဢေႃႈ ၵေႃႉၵိူတ်ႇပီပၢင်တၢႆး။ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၼၢၼ်း ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈၸႄႈႁႅင်ႈ ပႃးၵၼ်ၵႂႃႇၵူမ်ႈၵွမ်ႈၼွမ်ႉဝႆႈလႆႈ။ မိူဝ်ႈၽုၵ်ႈပဵၼ်ဝၼ်းပႅတ်ႇ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ငိူင်ႉဝႄႈဝႆႉၶႃႈ ပီႈၼွင်ႉႁဝ်းၶႃႈ။ တၢင်းတေဢမ်ႇလီ တူၵ်းသႂ်ႇတီႈၽႆးထႅင်ႈ ဢမ်ႇလီတႄႇၸႃႉ ႁဵတ်းမေးယႃႉၶႂၢင်ႉ သွင်ၽႆးၵျွင်းၽႆး တီႈၽဝ်ထၢၼ်ႇၽဝ်ထုၼ် ၽဝ်ႁႆႈၽဝ်ၼႃး ၵဵဝ်ႇၸႃႉ သိုဝ်ႉၵႅတ်ႉသိုဝ်ႉၶဵင်ႇ မေႃႈၶဝ်ႈမေႃႈၽၵ်း ငိူင်ႉဝႄႈ ၽူင်းၼႃႇလီႇ လူတ်ႉလႃးၵႃးၶီႇ ၸၢၵ်ႈထႆၸၢၵ်ႈယဵပ်ႉ ၶူဝ်းၶိူင်ႈၸၢၵ်ႈ ၸၢၵ်ႈထႆ ၸႃႉၸိူဝ်းၼႆႉၵေႃႈ ငိူင်ႉဝႄႈဝႆႉပႃး။ ဝၼ်းမိူဝ်ႈၽုၵ်ႈ ပဵၼ်ဝၼ်းပႅတ်ႈ ပဵၼ်ဝၼ်းႁႅင်းပႃး။ ဢမ်ႇလီၵႂႃႇတႃႇပႆတၢင်းၸွမ်း ဢဝ်ငိုၼ်းၶမ်းပီႈၸဵမ် လီၵႂႃႇတၢင်းႁွင်ႇတၢင်းၼိူဝ် ၽီလူင်ယူႇတၢင်းႁွင်ႇတၢင်းၼိူဝ်ၶႃႈဢေႃႈ။ ယဝ်ႉၵေႃႈ ပၢႆပေႃးဝၼ်းမိူဝ်ႈၽုၵ်ႈ မၼ်းမူၺ်ႉလွင်ႈႁိူၼ်းၶႃႈ ဢမ်ႇလီတႄႇၸႃႉ ႁဵတ်းပွႆးသိုပ်ႇၸႃႇတႃႇ ၼႃႈဝၢၼ်ႈၼႃႈႁိူၼ်းၶႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး။ ပၢႆပေႃးပဵၼ်ဝၼ်းပေႉၵိၼ်ၽီထႅင်ႈဝၼ်းၼိုင်ႈၶႃႈ။ မႃးသႃႇပွင်သွမ်း ၽင်ၽီၽဝ်ၽီ ငိူင်ႉဝႄႈၶႃႈ။ မိူဝ်ႈၽုၵ်ႈ ၸိုဝ်ႈၶေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႈ ဢမ်ႇမျၢတ်ႈဢမ်ႇမၢၼ်ႇ ဢမ်ႇလီသိုပ်ႇသၢၼ်လူင်းၼႃႈၵၢၼ်မႂ်ႇလႄႈ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ငိူင်ႉဝႄႈၶႃႈ။ ၸိူဝ်းၸႃႉတေၵႂႃႇပုၵ်ႈၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ်မႃးဝႆႉ ၵူဝ်းၵႆႇတႆႈ ၼႂ်းဝၼ်းၶဝ်ႈဝႃႇ ၵႂႃႇပုၵ်ႈၸေႃႇမႃးဝႆႉယဝ်ႉ ယႃႇပေဢဝ်ၽႆးၸပ်းတဵၼ်းၼေႃႈ။ ဢဝ်ၵူဝ်းၵႆႇဝႆႉတီႈၶဵင်ႇၽြႃး။ တႃႇတီႈတေၶဝ်ႈဝႃႇၵေႃႈ တေပဵၼ်ဝၼ်းဢင်ႇၵႃႇ တီႈ 1 ၼႂ်းလိူၼ်ႁူဝ်တီႈ 8 ပီႈၼွင်ႉႁဝ်းၶႃႈ။ ပီၼႆႉပဵၼ်တုတိယဝႃႇ ပဵၼ်ပီဝႃႇထၢပ်ႈၼႆလႄႈ တေၵႂႃႇသိုဝ်ႈတၢင်းဝၼ်းဢင်ႇၵႃႇတီႈ 1 တေပဵၼ်လိူၼ် 8 တုတိယမႂ်ႇ ၶိုၼ်ႈ 15 ၶမ်ႈ ဝၼ်းၼၼ်ႉတေပဵၼ်ဝၼ်းၶဝ်ႈဝႃႇ တင်းမိူင်းတႆးလႄႈမိူင်းထႆး ၽဵင်ႇပဵင်းၵၼ်ၶႃႈ ပီႈၼွင်ႉႁဝ်းၶႃႈ။ ၸိူဝ်းၸႃႉတေၵႂႃႇပုၵ်ႈၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ်မႃးဝႆႉ ယႃႇပေလိုမ်းၶႃႈ။ ယူႇယၢၼ်ၵႆႁၢင်ႈႁႅၼ်းဝႆႉဢွၼ်တၢင်းၼေႃႈ ၵမ်ႉၵူမ်ႈတၼ်းၶိုတ်းပိူၼ်ႈၶႃႈ။ ၵွပ်ႈပိူဝ်ႈပီႈၼွင်ႉတႆး ပီႈၼွင်ႉထႆး ပီႈၼွင်ႉၶႄႇ ပီႈၼွင်ႉယူၼ်း ပီႈၼွင်ႉၵလႃး ပလွင် ပဢူဝ်း ပိူၼ်ႈပုၵ်ႈၸေႃႇတႆႈၵၼ်တင်းၼမ် ပိူၼ်ႈၵေႃႈတေႁၢင်ႈႁႅၼ်းၵၼ်ယဝ်ႉ။ ပေႃးၸိူင်ႉၼင်ႇၼၼ်ၵေႃႈ ၸိူဝ်းၸႃႉပီႈၼွင်ႉႁဝ်းၶႃႈ ယူႇယၢၼ်ၵႆ ႁၢင်ႈႁႅၼ်းဝႆႉဢွၼ်တၢင်း ပၢႆပေႃးမၢၵ်ႇၼပ်ႉ 16 ၸႃႇလွတ်ႇၶႃႈ ၶိုင်ပွင်ပၼ်ယဝ်ႉၼေႃႈ ပီႈၼွင်ႉႁဝ်းၶႃႈ။ ၵႂႃႇတီႈလႂ်ဢမ်ႇတၼ်းၶိုတ်းပိူၼ်ႈၵေႃႈ ဢႃႇၵူႇပွင်ႇလႅင်းတီႈမၢႆၽူင်းၶႃႈႁဝ်း ပေႃႈၸေးလေးၶႃႈ။ ပီႈၼွင်ႉႁဝ်းၶႃႈ မၢၵ်ႇၼပ်ႉ 16 ၸႃႇလွတ်ႇ တႃႇႁဝ်းတေသိုဝ်ႉလူႇပဵၼ်ၸဝ်ႈတႃႇၼ ၸဝ်ႈဝေႇယႃႇဝိၵ်ႉၸ ပၼ်ပူႇသိၼ်ၼၢႆးသိၼ် သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ တေလႆႈတႄႇဝႆႈၽြႃး ၼင်ႈၵမ်ႇမထၢၼ်း ၼပ်ႉတွၵ်ႇ တၢင်းလီတၢင်းပဵၼ် တၢင်းၵတ်းတၢင်းယဵၼ် ၵျၢင်ႉၵမ်ၶဝ်ႈၵမ်ႇမထၢၼ်း ၼႂ်းဝႃႇ 3 လိူၼ်။ ႁဝ်းလႆႈလူႇဝႆႉ ၼိူဝ်ၵၢၼ်ႇၼိူဝ်ၵျွင်းၵေႃႈ ပဵၼ်ပုၼ်ႈၽွၼ်းလီၼေႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇတီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇတၢင်းတူၵ်း ၵူဝ်ႇပွၼ်းႁဝ်ႉ ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 ၼၼ်ႉၶႃႈၼေႃႈ။ မၢၵ်ႇၼပ်ႉ 16 ၸၢတ်ႈလွတ်ႈ ၶိုင်ပွင်ပၼ်ယဝ်ႉၶႃႈ။ မိူင်းတႆးႁဝ်းၶႃႈ မိူင်းၼၢႆး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵုင်း ၼမ်ႉၸၢင် ၸႃႉၸိူဝ်းၼႆႉ ဢႃႇၵူႇမႃႇ တီႈဝဵင်းလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းၶႃႈ။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ မိူင်းၵိုင် လၢႆးၶႃႈ တီႈသႅင်ႇႁိူၼ်းၼွင်ႉၼၢင်းၶမ်းပူး တၢင်းႁွင်ႇတၢင်းၼိူဝ် ထၢတ်ႈလူင်မူၺ်တေႃႇ ဝဵင်းမိူင်းၵိုင် ၵိဝ်ႇ 2 ပွၵ်ႉ 5 ဝၢၼ်ႈပၢင်ၵၢတ်ႇ လႃႈသဵဝ်ႈ တၢင်ႉယၢၼ်း ယူႇၼႂ်းဝဵင်းတၢင်ႉယၢၼ်းၼေႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ ဝဵင်းလႃႈသဵဝ်ႈ ၵပ်းသိုပ်ႇတီႈမေႃၵႂၢမ်းၼၢင်းမျႃႉ တီႈမေႃၵႂၢမ်းတႆးပၢၼ်ၵဝ်ႇ ပွၵ်ႉလွႆမၢၵ်ႇႁိၼ် ၼႃႈလိၼ်ပႅတ်ႈ လႆႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်ဢေႃႈ။ လႆႈၵုသူဝ်ႇၸွမ်းၵၼ်ၼမ်ၼမ်ၶႃႈ။ ၶွပ်ႈၶုၼ်းၵုင်ႇၵုၼ်းမုၼ်ငဝ်း ယႂ်ႇယႂ်ႇၼမ်ၼမ်ဢေႃႈ တီႈၶႃႈပေႃႈၸေးလေးပၢၼ်ၵဝ်ႇ ၽတ်းႁေႃးမႃး ပဵၼ်တၢင်းၵျၢင်ႉၵမ် ၼပ်ႉယမ်ၶွင်ၵေႃႉလႂ်ၵေႃႉၼၼ်ႉဢေႃႈ။ လႆႈထွမ်ႇလႆႈယိၼ်း ၶႃႈပေႃႈၸေးလေး ဢဝ်ၶႅၼ်းတေႃႈ ၸႂ်ႉပိင်ႇၺႃႇ ပၢႆးႁူႉပၢႆးမေႃ တီႈပီႈၼွင်ႉႁဝ်းၶႃႈ မီးယူႇၼၼ်ႉ ၸဵၼ်ႇၸႃႇ ဝူၼ်ႉတူၺ်းယဝ်ႉၵေႃႈ ထတ်းသၢင်တႅပ်းတတ်းဢဝ်ၵေႃႉလဵဝ်ၶႃႈ။ မိူဝ်ႈၼႆႉ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းၽိတ်ႈယွၼ်းပၢင်းဢဝ် ၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယ ၸဝ်ႈႁဝ်းၶႃႈ တင်းသွင်ၸဝ်ႈသွင်ပႃး သြႃႇလီသြႃႇမျၢတ်ႈ ၵႃႇထႃႇလီၵႃႇထႃႇမျၢတ်ႈ တဵၼ်းလီတဵၼ်းမျၢတ်ႈ ဢၢင်ႈလီဢၢင်ႈမျၢတ်ႈ ၵူၼ်းလီၵူၼ်းမျၢတ်ႈ ၽီလီၽီမျၢတ်ႈ ၶုၼ်လီၶုၼ်မျၢတ်ႈ ၵူႈၸဝ်ႈၵူႈပႃး လႆႈမီးတၢင်းမဵတ်ႉတႃႇတြႃး ၵျႂႃႇလူင်းမႃး ၵျွတ်ႇမျွၵ်ႈပၼ် တၢင်းယူႇလီသုင်ဝၢၼ် ၵိၼ်ဝၢၼ် မၢၵ်ႈမီးတူဝ်ႈတွၼ်း တၢင်းႁဵတ်းတၢင်းသၢင်ႈ ပွင်ၵႅမ်မႃး ၶတ်းၸႂ်သၼ်ႇတႃႉၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း တီႈလႆႈယွၼ်းသုတ်းတွင်းတိူင်း တေႃႇၼႃႈတဵၼ်းဢၢင်းၽိူၵ်ႇဢၢင်းၶၢဝ် မိူဝ်ႈလႆႈၽိတ်ႈပၢင်း ပုၵ်ႈၸေႃႇၶွင် တီႈတေမႃးၵူႈၵၢႆႇတႆႈ ၵူမ်ႈၵွမ်ႈၼွမ်းဝႆႈယဝ်ႉၼႆလႄႈ ႁႂ်ႈလႆႈၼင်ႇသၼ်ႇတႃႉၵၢင်ၸႂ် ႁူပ်ႉထူပ်းထိုင်ဢၢင်ႈၵၢင်ၸႂ် ၵျၢၵ်ႈဢလူဝ်ႇၵုသူဝ်ႇ ၽွၼ်းလီမျႃႉထွၵ်ႈပၼ် လႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႇ သျႃႇမႃႇ၊ မျႃႉ သျႃႇမျႃႉ၊ မျွၵ်ႉ သျႃႇမျွၵ်ႉ၊ ထွၵ်ႉ သျႃႇထွၵ်ႉ၊ ဢွင်ႇ သျႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ သႃႇ ၽဝတု သပ်ႉပမင်ႇၵလံ ရၵ်ႉၶၼ်ႇတု သပ်ႉပတေႇဝတႃႇ သပ်ႉပပုတ်ႉထႃႇၼုၽႃႇဝေႇၼ သတႃႇ သုၶီႇ ၽဝၼ်ႇတုတေႇ။ ၽဝတု သပ်ႉပမင်ႇၵလံ ရၵ်ႉၶၼ်ႇတု သပ်ႉပတေႇဝတႃႇ သပ်ႉပထမ်ႇမႃႇၼုၽႃႇဝေႇၼ သတႃႇ သုၶီႇ ၽဝၼ်ႇတုတေႇ။ ၽဝတု သပ်ႉပမင်ႇၵလံ ရၵ်ႉၶၼ်ႇတု သပ်ႉပတေႇဝတႃႇ သပ်ႉပသင်ႇၶႃႇၼုၽႃႇဝေႇၼ သတႃႇ သုၶီႇ ၽဝၼ်ႇတုတေႇ။